မၼ်းပဵၼ်ၵူၼ်းၶၢႆၶူဝ်းၶွင်သင်လွင်းဢႃႈ၊ မၼ်းပဵၼ်ၵူၼ်းၶၢႆၼိူဝ်ႉၵႆႇၼိူဝ်ႉမူဢႃႈ၊ မၼ်းပဵၼ်ၵူၼ်းၶၢႆလဝ်ႈပီႇယႃႇ ဢၼ်လႆႈၼမ်လိူဝ်ပိူၼ်ႈၼႂ်းပွႆးလွင်းၼႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ၸၢမ်းသေတႆးႁဝ်းၶႃႈ မီးပၢႆးဝူၼ်ႉၵႂၢင်ႈၵႂၢင်ႈလႆႈလူး။ ၸၢဝ်းၶိူဝ်းတီႈမၼ်းၶႂ်ႈၸႅၵ်ႇထႅၵ်ႇၽေတႆးၼႆႉ မၼ်းတေလီဢၢႆတူဝ်ၵေႃႈလဵဝ်ၵၼ်ၼႃႈ။ ဢူဝ်ႈ ႁဝ်းၼႆႉ တႆးၶဝ်ပူၵ်းပွင်ႁဝ်းတၢၼ်ႇၼႆႉ၊ တႆးၶဝ်ၵၢမ်ႇႁဵတ်း ၶၢမ်ႇႁဵတ်းသိုဝ်ႉ ၶၢမ်ႇတိုၵ်းၶၢမ်ႇတၢႆထိုင်တၢၼ်ႇၼႆႉ၊ တႆးၶဝ်ၼႆႉ ၵႅတ်ႇၶႄပၼ်ႁဝ်းၵူႈၸၢဝ်းၶိူဝ်း၊ ႁဝ်းတိုၵ်ႉၵႂႃႇတိုၵ်းတႆးၶိုၼ်းၼၼ်ႉၼႆ ၶၢမ်ႇၵၼ်ၶိုၼ်း မၢင်ၵၼ်ၶိုၼ်းၼႆၵၼ်ၼႃႈ ၵမ်းလိုၼ်းမႃး။ ၸၢမ်းသေမိူင်းထႆးၼႆႉ မီးၵူၼ်းၶိူဝ်းလႂ်ၶိူဝ်းၼိုင်ႈ ၶႂ်ႈတေႃႇသူႈထႆးလႆႈလူး၊ တၢင်ႇၸၢဝ်းၶိူဝ်းၼၼ်ႉ တေႁူမ်ႈထႆးလႆႈ ၽဵဝ်ႈပႅတ်ႈၶိူဝ်းၼၼ်ႉၵမ်းလဵဝ်ဢႃႈ။ ယွၼ်ႉဝႃႈ မိူင်းႁဝ်းၼႆႉ ၵတ်းယဵၼ်ၼႃႇ ႁႂ်ႈလႆႈသူႈတႆးၶႂ်ႈယႃႉမၼ်းတႅၵ်ႇယၢၵ်ႈ ႁႂ်ႈလႆႈသူႈတီႈႁႂ်ႈမၼ်းသုၵ်ႉသၵ်ႉလႃႇၼႆႉ တူၺ်းၶႃႈလႄႈ။ သၢမ်ၸင်ႇဝတ်ႇၶၢႆးလႅၼ်းၽၢၵ်ႈတႂ်ႈ ၶဝ်မီးၵူၼ်းဢိတ်းဢွၼ်ႇၵူၺ်း ၶဝ်ဢမ်ႇၶႂ်ႈၽွမ်ႉပိူၼ်ႈၼႃႇ။ ၶဝ်ဝႃႈထႆးၵႂႃႇယိုတ်းဢဝ်မိူင်းၶဝ် ၶဝ်ဝႃႈထႆးၵႂႃႇႁိမ်ၶဝ် ၸိူင်ႉၼၼ်ၸိူင်ႉၼႆ မႃးလႃႇယူႇၼႃႇ မီးၵူၼ်းၶဝ်မီးဢိတ်းဢွၼ်ႇၵူၺ်းၼႃႇ။ သိုၵ်းၶဝ်ၼႆႉ မီး 1500 ၵေႃႉၵူၺ်းၼႃႇ။ မိူဝ်ႈလဵဝ်ၼႆႉ ၵူႈၸၢဝ်းၶိူဝ်းၼႆႉ ဢွၼ်ၵၼ်ဝႃႈတင်းၶဝ် ဢွၼ်ၵၼ်ဝႃႈတင်းၸုမ်းယိပ်းၵွင်ႈၵၢင်ႇၸုမ်းၼႆႉၼႃႇ။ ၵမ်းၼႆႉ ၵူၼ်းၼႂ်းပိုၼ်ႉတီႈၸိူဝ်းၼၼ်ႉၵေႃႈ ဢမ်ႇၶႂ်ႈမီးပၢင်တိုၵ်းပၢင်ယိုဝ်း ၶဝ်ၵေႃႈမႃးႁူမ်ႈၵူၼ်းတၢင်းၼႆႉ ဢဝ်သိုၵ်းတၢင်းဢီႇသၢၼ်ႇၵႂႃႇ ဢဝ်သိုၵ်းတၢင်းမိူင်းၼိူဝ် တၢင်းၵဵင်းမႆႇၵႂႃႇ ဢဝ်ၵႂႃႇႁူမ်ႇလူမ်ႈပၼ်တင်းၼၼ်ႉမူတ်းဢႃႈၼႃႇ။ တႄႉဝႃႈ ႁူမ်ႇလူမ်ႈပၼ်ၵူႈၸၢဝ်းၶိူဝ်း တေႃႇႁႂ်ႈၶဝ်တေႃႇသူႈ ၶဝ်တိုၵ်ႉၵႂႃႇႁူမ်ႇလူမ်ႈပၼ်ၵူၼ်းမိူင်းထႅင်ႈ။ ၵမ်းလိုၼ်းဝႃႈ ၵူၼ်းမိူင်းပဵၼ်ၸႂ်ထႆးၶိုၼ်းၼႆ ဢမ်ႇၸႂ်ႈၶႃႈၼႄႇ။ မႃးလႃႇယူႇ သိုပ်ႇၽၼ်းၵေႃႈ ပၢႆႈၵႂႃႇယူႇမႃးလေးသျႃးၵူၺ်း မႃးလႃႇယူႇၵေႃႈၼႃႇ။ သိုၵ်းၶွင်မၼ်းၵေႃႈ လႆႈပၢႆႈမူတ်းပၢႆႈမႅင်း ဢမ်ႇလႆႈယူႇၵျၢတ်ႈယဵၼ်ႁႃႉ။ ပေႃးၺႃးတၢၼ်ႇတၢၼ်ႇ ထႆးၶဝ်ၺွပ်းတူၵ်းၶွၵ်ႈ ႁၢႆလၢႆ ဢမ်ႇပွႆႇၶၢဝ်ႇဝႆႉငဝ်းယဝ်ႉ။ ၵမ်းၼႆႉ ၵူၼ်းမိူင်းၼႆႉ ဢမ်ႇၶႂ်ႈႁဵတ်းဢဝ်လူး ဢမ်ႇၶႂ်ႈတေႃႇသူႈဢဝ်လူးၼႃႇ။ ၵမ်ႈၽွင်ႈၵေႃႈ မႃးယၢႆႉၶၢႆႉႁိူၼ်းၶၢႆႉယေး မႃးယူႇၵဵင်းမႆႇ၊ ၵမ်ႈၽွင်ႈၶၢႆႉႁိူၼ်းၶၢႆႉယေး ၵႂႃႇယူႇဢီႇသၢၼ်ႇ၊ ၵမ်ႈၽွင်ႈၶၢႆႉႁိူၼ်းၶၢႆႉယေး မႃးယူႇၵုင်းထဵပ်ႈၼႆယဝ်ႉ ဢမ်ႇသုၵ်ႉသၵ်ႉဢဝ်ၼႃႇ။ ၵမ်းလိုၼ်းမႃး ၶဝ်ၵေႃႈ ႁၢႆလၢႆၵႂႃႇ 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 ၼႃႇဝႃႈ။ မၼ်းၵေႃႉပိူဝ်ႈႁဵတ်းႁႂ်ႈမၼ်းၵတ်းယဵၼ် ၵေႃႉပိူဝ်ႈႁဵတ်းႁႂ်ႈမၼ်းၶိုၼ်ႈယႂ်ႇ ၵေႃႉတေမႃးၸႅၵ်ႇမႃးထႅၵ်ႇမႃးယႃႉ ၵူၼ်းၵေႃႉၼၼ်ႉၼႃႇ မၼ်းတေၺႃးပိူၼ်ႈလိုပ်ႈလမ်းမၼ်းၼႃႇ။ မိူၼ်ၸိူင်ႉမိူင်းတႆးႁဝ်းၼႆႉ ၼႂ်းတႆးၵႅၼ်ႇၶႅင်ႁဝ်းၼႆႉ ပႃႇဢူႈပလွင်တႆးဝႃႉၽွမ်ႉႁဝ်းၼႆႉ တၢင်ႇၸၢဝ်းၶိူဝ်းၶႂ်ႈလဵၵ်ႉလဵၵ်ႉၼႆႉ ၶႂ်ႈၵႂႃႇၸႂ်ယႂ်ႇမႃးၼႆႉ မႃးပေႉၵိၼ်ၼႃႇ မႃးၸႅၵ်ႇမႃးထႅၵ်ႇမိူင်းၼႆႉ ႁဝ်းၽဵဝ်ႈပႅတ်ႈမၼ်းၵမ်းလဵဝ်ၵေႃႈယဝ်ႉဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ် လွင်ႈဝႃႈ မိူင်းႁဝ်းၼႃႇ ၼႂ်းတႆးႁဝ်းၼႃႇ ပႆႇဝႃႈသင်ဢႃႈ ႁဝ်းႁၼ်ၸဝ်ႈယွတ်ႈသိုၵ်း မိူဝ်းလၢင်းၶိူဝ်းၼႃႇ မိူဝ်းတီႈပွႆးလူႇၵျွင်းသွမ်းၶဝ်ၼၼ်ႉၼႃႇ ပွႆးလူႇၵျွင်းမႂ်ႇၶဝ်ၼၼ်ႉၼႃႇ။ ပီႈၼွင်ႉပဢူဝ်းၶဝ် ပွႆးသင်လွင်း သိုၵ်းတႆးၵႂႃႇ ၵူႈၸၢဝ်းၶိူဝ်းၼႃႇ ဢမ်ႇဝႃႈပီႈၼွင်ႉပဢူဝ်း ပီႈၼွင်ႉဢႃႇၶႃႇ လႃးႁူႇ လၢႆၸၢဝ်းၶိူဝ်း ပႃးတင်းတႆး ဢွၼ်ၵၼ်မႃးႁပ်ႉတွၼ်ႈ ၸွမ်သိုၵ်းၼႆႉ ၸဝ်ႈသိုၵ်း တႆးႁဝ်းႁၼ် တႆးႁဝ်းၸူမ်းၼႃႇ ဢမ်ႇၸႂ်ႈၶႃႈၼႄႇ။ ဢေႃႈ ႁဝ်းတေၽွမ်ႉၵၼ်ၼႃႇဝႃႈၼႆ ဢမ်ႇၸႂ်ႈၶႃႈၼႄႇ ၸူမ်းဢႃႈၼႃႇ။ မိူၼ်ၸိူင်ႉၼင်ႇ ထီႇဢႅၼ်ႇဢႄႇ ၶဝ် ၶဝ်ႈဝၢၼ်ႈမႃးၼႆ ၵူႈၸၢဝ်းၶိူဝ်း ဢွၼ်ၵၼ်ၵႂႃႇပႂ်ႉႁပ်ႉတွၼ်ႈၼႆ ၸၢဝ်းၶိူဝ်းပလွင်ၶဝ်ႁၼ် ၶဝ်ၵေႃႈၸူမ်းဢႃႈ။ ဢေႃႈ ၵူႈၸၢဝ်းၶိူဝ်းၽွမ်ႉၵၼ် ၼႂ်းပိုၼ်ႉတီႈႁဝ်းၼႆႉၼႆ ၶဝ်ၵေႃႈၸူမ်းဢႃႈ။ ၵၢၼ်တႃႇတေလႆႈမႃးလွင်ႈၵတ်းယဵၼ်ထၢင်ႇႁၢင်ႈၼႆႉ မၼ်းလူဝ်ႇမီးလွင်ႈၽွမ်ႉႁူမ်ႈၵၼ်ၼႃႇ။ ပေႃးတိုၵ်းႁူမ်ႈၵၼ်တိုၵ်းၼႃႇ ပေႃးဝႃႈၶၢဝ်းယၢမ်းၵျေႃႇ ႁဝ်းႁူမ်ႈၵၼ်ၵျေႃႇ ၵျေႃႇတဵမ်တီႈ ၵူၺ်းၵႃႈ သိုၵ်းႁဝ်းၼၼ်ႉ မီးပုၼ်ႈၽွၼ်း ၵူႈၶိူဝ်းၶိူဝ်း မီးပုၼ်ႈၽွၼ်းႁူမ်ႇလူမ်ႈဢႃႈၼႃႇ။ တႆးႁဵတ်းသိုၵ်းဢဝ် ၵိၼ်ၸၢင်ႈၼွၼ်းၵတ်းဢဝ် ပီႈၼွင်ႉပလွင်ၶဝ် မီးသိုၵ်းမီးသိူဝ် ႁဝ်းသမ်ႉႁူမ်ႇလူမ်ႈမၼ်းၶဝ်ၼႆ ၸွင်ႇတႆးတေပေႃးၸႂ်ၼႆ ပေႃးၼၼ် ဢမ်ႇပေႃးၸႂ်။ ႁဝ်းဢမ်ႇလႆႈၵႅတ်ႇၶႄပႃးၶဝ်လူင် မေႃႁႅင်းၼႆ ၶဝ်ထၢမ်မႃးၸွႆႈႁဝ်းလႃႇၼႆ မီးၸႂ်ၶီႈၶီႈမႃးလဵဝ်။ ပေႃးဝႃႈၶဝ် ၶဝ်ၵေႃႈႁဵတ်းသိုၵ်းၵေႃႈ ၶဝ်ၵေႃႈမႃးႁဵတ်းသိုၵ်းၵေႃႈ ပေႃးၵႅတ်ႇၶႄၵေႃႈ ၵႅတ်ႇၶႄပႃးၶဝ်ယူႇ ပေႃးၼႆၸိုင် မၼ်းတေတိုၵ်းၵၼ်ယွၼ်ႉပိူဝ်ႈသင်ၶႃႈၼႃႇ။ တူၺ်းၶႃႈလႄႈ ႁဝ်းၶႃႈယုၵ်ႉတူဝ်တႅၼ်းထႅင်ႈ မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇၼႃႇ။ မိူင်းဢမေႇရိၵၢၼ်ႇၼႆႉ ၼႂ်းယူးရူပ်ႉၼႆႉ ယူးရူပ်ႉၼႆႉ မီး 30 မိူင်းၼႃႇ ၶႃႈႁဝ်းတွင်းၽိတ်းၽိတ်း ဝႃႈၶႃႈဢိတ်းၼိုင်ႈ။ ဢမေႇရိၵၢၼ်ႇၼႆႉ ဢဝ်ႁႅင်းသိုၵ်းမိူင်းလႂ်မိူင်းလႂ် တီႈမၼ်းလမ်ႇလွင်ႈ တီႈရတ်ႉသျႃးၶဝ် တၢင်ႇမိူင်း လႅပ်ႈပူၼ်ႉပႅၼ်ၶဝ်လႆႈၼႃႇ ဢမေႇရိၵၢၼ်ႇၼႆႉ ဢဝ်ႁႅင်းသိုၵ်းဢဝ်တင်ႈဝႆႉ တင်ႈဝႆႉ။ ဝၼ်းမိူဝ်ႈၼႆႉ တူဝ်ႇၼႄႇထရမ်ႉဝႃႈ တေထွၼ်တပ်ႉသိုၵ်းမႃးၼႆ ၶဝ်ဝူၼ်ႉၵၼ်မႆႈၸႂ်မူတ်းဢႃႈ ၶႂ်ႈပၼ်မိူဝ်း သိုၵ်းဢမေႇရိၵၢၼ်ႇၼႆႉ ယႃႇပေထွၼ် ယႃႇပေထွၼ် တင်ႈဝႆႉလႄႈၼႃႇ ၶၢမ်ႇလဵင်ႉၶဝ်ႈလဵင်ႉၼမ်ႉထႅင်ႈ။ ပေႃးမီးသိုၵ်းဢမေႇရိၵၢၼ်ႇၼႆ မၼ်းဢုၼ်ႇၸႂ်ဢႃႈၼႃႇ။ ၵျႃႇပၢၼ်ႇၼႆႉ ယွၼ်ႉပိူဝ်ႈဢမ်ႇၶႂ်ႈမီးပၢင်တိုၵ်းလႄႈ ဢဝ်သိုၵ်းဢမေႇရိၵၢၼ်ႇမႃးဝႆႉ ၽႂ်တေဢမ်ႇလႆႈမႃးတိုၵ်း ပေႃးမႃးတိုၵ်းၵေႃႈ မိူၼ်ၼင်ႇတိုၵ်းဢမေႇရိၵၢၼ်ႇၼေႃႈ။ ၵျႃႇပၢၼ်ႇၼႆႉ ယွမ်းလဵင်ႉၶဝ်ႈလဵင်ႉၼမ်ႉသိုၵ်းဢမေႇရိၵၢၼ်ႇဝႆႉ ၸၢႆႇငိုၼ်းလိူၼ်မၼ်းထႅင်ႈၼႃႇ။ ၵဝ်းလီတႂ်ႈ မၼ်းမီးၵဝ်းလီၼိူဝ်ပဵၼ်ၽူႈၶဵၼ်မၼ်း မၼ်းမီးရတ်ႉသျႃးပဵၼ်ၽူႈၶဵၼ် မီးၶႄႇပဵၼ်ၽူႈၶဵၼ်မၼ်း ဢဝ်သိုၵ်းဢမေႇရိၵၢၼ်ႇမႃးတမ်းဝႆႉ ရတ်ႉသျႃးၵေႃႈဢမ်ႇႁတ်းယိုဝ်းမၼ်း ၶႄႇၵေႃႈဢမ်ႇႁတ်းယိုဝ်းမၼ်းၼႃႇ ၵဝ်းလီၼိူဝ်ၵေႃႈဢမ်ႇႁတ်းယိုဝ်းမၼ်း ဢမေႇရိၵၢၼ်ႇၼၼ်ႉ ယူႇဝႆႉၵတ်းၵတ်းယဵၼ်ယဵၼ်ၼႃႇ။ လႄႈ သိုၵ်းၼႆႉ ပေႃးဝႃႈၵႂႃႇႁူမ်ႇလူမ်ႈပိူၼ်ႈၼႆ ၽႂ်ၵေႃႈၶႂ်ႈလႆႈဢႃႈၼႃႇ။ မိူၼ်ၸိူင်ႉသိုၵ်းတႆးၵႂႃႇၼႆ ၵႂႃႇတီႈၼႆႈၼႆ မၼ်းႁူမ်ႇလူမ်ႈပိူၼ်ႈလႆႈ ၵမ်းၼႆႉၵေႃႈ ၵဵပ်းၶဝ်ႈၵေႃႈ ၵဵပ်းၼမ်ႉၵေႃႈ ၵဵပ်းသိုၵ်း ဢမ်ႇႁူမ်ႇလူမ်ႈပိူၼ်ႈလႆႈ။ ၵမ်းလိုၼ်းမႃး ၸွင်ႇမၼ်းၸင်းၶႃႈၼႆ ၸင်းဢိူဝ်ႈ။ မိူၼ်ၸိူင်ႉၸွမ်သိုၵ်း ၸဝ်ႈသိုၵ်းၶဝ်ၼႆႉ ၶဝ်တင်းလၢႆပီၵႂႃႇ ၵႂႃႇၼႂ်းမိူင်းတႆးၼႆႉ ၶႂ်ႈၸွတ်ႇသဵင်ႈၵူၺ်းၵေႃႈ ဢမ်ႇႁူမ်ႇလူမ်ႈလႆႈဝဵင်း။ ၵမ်းလိုၼ်းမႃး ပိူၼ်ႈၸင်းၵူႈၸုမ်းၼႆၶႃႈၼႆႉ။ ပိူၼ်ႈၸင်းၵူႈၸုမ်းသေ ဢမ်ႇၵႃး ပႃးတင်းတႆးႁဝ်း မၢင်သုၼ်ႇၼႆႉ ယင်းၸင်းမၼ်းထႅင်ႈၼႃႇ။ သင်ၸိူဝ်ႉမၼ်းၵႂႃႇလႆႈ ႁူမ်ႇလူမ်ႈလႆႈ ၵူႈၸၢဝ်းၶိူဝ်းလႆႈ ၵတ်းယဵၼ် ၸွင်ႇမၼ်းတေၸင်းမၼ်းၶႃႈ။ ဢမ်ႇၸင်းမၼ်းသေ ဢမ်ႇၵႃး တေႁွင်ႉမၼ်းၵႂႃႇထႅင်ႈၵၼ်ၼႃႇ။ ၼႂ်းပိုၼ်ႉတီႈၼႆႉ ထီႇၼႆႉ ပေႉၵိၼ်ဝႃႈ သိုၵ်းၶၢင်ပေႉၵိၼ်ဝႃႈ သိုၵ်းၵူဝ်းၵၢင်ႉပေႉၵိၼ်ဝႃႈ ႁွင်ႉသိုၵ်းတႆးၵႂႃႇ ဢမ်ႇၸႂ်ႈၶႃႈၼႆႉ။ ၵမ်းၼႆႉ မၼ်းၵႂႃႇသမ်ႉ ႁူမ်ႇလူမ်ႈလႆႈ ဢွၼ်ၵၼ်ၸင်းမၼ်းၶိုၼ်း ၸႂ်ႈႁႃႉ။ ၼႃႇ ၶဝ်ယူႇၼႂ်းတူဝ်တႅၵ်ႈမၼ်းၶႃႈ။ ထၢင်ႇဝႃႈ တႆးႁဝ်းၶႃႈၼႆႉ ႁဝ်းလူဝ်ႇၸႂ်ၵႂၢင်ႈ ၸိူင်ႉႁိုဝ် ၸႂ်ၵႂၢင်ႈၼၼ်ႉ ဢမ်ႇၸႂ်ႈဝႃႈ ၵဝ်ယွၼ်းမိုင်း တေပၼ်မႂ်းႁႃႉ ၼႃႇ။ ပေႃးၵဝ်တေယွၼ်းမိုင်း ၵဝ်တေမၵ်းမၼ်ႈ မၼ်းၼႆႉ ပဵၼ်ၸႂ်ၵႂၢင်ႈၸိူင်ႉၼၼ် ဢမ်ႇၸႂ်ႈ။ ၵၢၼ်ဝႃႈၸႂ်ၵႂၢင်ႈၼၼ်ႉ တေဢမ်ႇလႆႈႁဵတ်းႁႂ်ႈၵူၼ်းၶိူဝ်းလႂ်ၶႂ်ႈၽၢတ်ႇဢွၵ်ႇ၊ တိုၼ်းတေဢမ်ႇပၼ်ၸၢဝ်းၶိူဝ်းလႂ်ၶႂ်ႈၸႅၵ်ႇၶႂ်ႈထႅၵ်ႇဢွၵ်ႇ ၼႃႇ။ ပေႃးဝႃႈႁဝ်းႁူမ်ႇလူမ်ႈပၼ်ယူႇ ၵႅတ်ႇၶႄပၼ်ယူႇ ပူၵ်းပွင်ပၼ်ယူႇ မီးလွင်ႈၽဵင်ႇပဵင်းပၼ်ယူႇလႄႈ မၼ်းတိုၵ်ႉၶႂ်ႈၽၢတ်ႇဢွၵ်ႇၼႃႇ မၼ်းၽိတ်းဢႃႉ ၼႃႇ။ ဢၼ်ၼၼ်ႉလႄႈ ၵူႈၸၢဝ်းၶိူဝ်းတေဢမ်ႇႁၼ်လီ ၵူႈၸၢဝ်းၶိူဝ်းတေလိုပ်ႈမၼ်းၼႃႇ တေတိုၵ်းပႅတ်ႈမၼ်းၼႃႇ ၼႃႇ။ သင်ၸိူဝ်ႉဝႃႈ မၢၼ်ႈၼႆႉ မၼ်းမီးၺၢၼ်ႇဢွၵ်းဢေႃလၵ်းလႅမ်ဢႃႉ မၢၼ်ႈ သိုၵ်းမၢၼ်ႈၼႆႉ ႁွင်ႉမႃးလႄႈ သိုၵ်းယၢင်း KNU ႁွင်ႉမႃးလႄႈ သိုၵ်း RCSS ႁွင်ႉမႃးလႄႈ သိုၵ်းယၶႅင်ႇ ၼႃႇ ႁွင်ႉမႃးလႄႈ သိုၵ်းၶၢင် ႁွင်ႉမႃးလႄႈ သိုၵ်းမွၼ်း ႁူမ်ႈၵၼ်မူတ်း ပဵၼ်လူင်ပွင်ၸိုင်ႈၶဝ်ၸိူဝ်းၼႆႉ။ ပေႃးပဵၼ်ၸိူင်ႉၼၼ် ဝႃႈပဢူဝ်း ဝႃႈပလွင်ႈ ဝႃႈတၢင်ႇၸၢဝ်းၶိူဝ်း ၸုမ်းၼႆႉၼေႃႈ ၸွင်ႇၶဝ်တေမီးႁႅင်းႁႂ်ႈလုၵ်ႉၶိုၼ်ႈ တဵမ်ဝၢၼ်ႈတဵမ်မိူင်းၶႃႈၼႆႉ ဢမ်ႇမီး။ ယွၼ်ႉပိူဝ်ႈႁူမ်ႇလူမ်ႈမၼ်းၶဝ်ဢႃႉ ၼႃႇ။ သိုၵ်းၵေႃႈ ၵူၼ်းမိူင်းဢမ်ႇၶႂ်ႈႁဵတ်းသိုၵ်းၶဝ်ဢႃႉ။ ၽိူဝ်ႇႁဵတ်းသိုၵ်း TNLA တႃႉႁဵတ်းသိုၵ်းပလွင်ႈလႃႈ ဢဝ်တႃႉႁဵတ်းသိုၵ်းမၢၼ်ႈလႃႈ ႁဵတ်းသိုၵ်းလူင်ပွင်ၸိုင်ႈလႃႈ ၼႃႇ။ တႆးႁဝ်းၵေႃႈ မိူၼ်ၸိူင်ႉၼင်ႇ ၸဝ်ႈၵွင်ႇၾႃႉမႃးၵဵပ်းသိုၵ်းဝႃႈ ၽိူဝ်ႇႁဵတ်းသိုၵ်းၸဝ်ႈၵွင်ႇၾႃႉ ၵေႃႈႁဵတ်းသိုၵ်းလူင်ပွင်ၸိုင်ႈလႃႈ ၸဝ်ႈသိုၵ်းမိူဝ်းၵဵပ်းဝႃႈ ၸဝ်ႈသိုၵ်းၵဵပ်းဝႃႈ ၽိူဝ်ႇမိူဝ်းႁဵတ်းသိုၵ်းၸဝ်ႈသိုၵ်းတႃႉ ႁဵတ်းသိုၵ်းလူင်ပွင်ၸိုင်ႈလႃႈ မၼ်းတေႁဵတ်းသိုၵ်းလူင်ပွင်ၸိုင်ႈမူတ်းလႃႈ။ သင်ဝႃႈမၢၼ်ႈၼႆႉ ဢွၵ်းဢေႃမၼ်းၵႂၢင်ႈ ပၢႆးဝူၼ်ႉမၼ်းၵႆ ၼႃႇ ယိူင်ႈၶႄႇၶဝ် ယိူင်ႈဢမေႇရိၵၢၼ်ႇၶဝ် ယိူင်ႈထႆးၶဝ် ၼႃႇ ႁႂ်ႈၵူႈၸၢဝ်းၶိူဝ်း ၶႂ်ႈႁဵတ်းသိုၵ်းႁင်းၵူၺ်း။ ၶႄႇၼႆႉ ၶႂ်ႈႁဵတ်းသိုၵ်းၼႆႉ ၼႃႇ ၵလႃးၶဝ်ၸိူဝ်းၼႆႉ ၶႂ်ႈႁဵတ်းသိုၵ်းၼႆႉ ၵလႃးၼႆႉ ပေႃးၶဝ်တေလႆႈႁဵတ်းသိုၵ်းၼႆႉ ၶဝ်တေဢဝ်မႆႉသွင်လၵ်းပၵ်းဝႆႉႁေ တႅၵ်ႈတၢင်းသုင်ဝႆႉလီလီ 180 170 တီႈဢေႇမၼ်း ၼေႃႈ 170 ၶိုၼ်ႈၼိူဝ်တၢင်းသုင်မၼ်းၼႃႇ ဢဝ်ပၵ်းဝႆႉ။ ပေႃးပၢႆႈဢဝ်ၶိုၼ်ႈမႃး ဢဝ်တူဝ်ၸဵၼ်ႇတူဝ်ၶိုၼ်ႈမႃးသိုဝ်ႈသိုဝ်ႈ ယႃႇၵူမ်ႈယႃႇၵႂၢမ်း။ ပေႃးဝႃႈမႃးဢဝ်လႄႈ မၼ်းထိုင်ဢၼ်ၼၼ်ႉလီလီ ပေႃးဝႃႈထိုင်ဢၼ်ၼၼ်ႉ မၼ်း ပေႃးပူၼ်ႉလၵ်းဢၼ်ၼၼ်ႉၵေႃႈ ၽၢၼ်ဢႃႉ ၶဝ်လႆႈဢႃႉ။ ၵူၺ်းၵႃႈ ၵွၼ်ႇမၼ်းတေမႃးၸိူင်ႉၼၼ်ၼၼ်ႉ ၸၼ်ႉလိၵ်ႈမၼ်း ပိူၼ်ႈတေတမ်းဝၢင်းဝႆႉ တေလႆႈယဝ်ႉၸၼ်ႉၼၼ်ႉၸၼ်ႉၼႆႉၼႆ ပိူၼ်ႈတေမၵ်းမၼ်ႈဝႆႉတီႈၼၼ်ႈၼႃႇ။ ၵမ်းၼႆႉ တၢင်းသုင်မၼ်းၵႃႈၼႆႉၼႃႇ ပႃးယူႇလီတေလႆႈ ပႃးယူႇလီတေလႆႈတဵမ်ထူၼ်ႈၼႃႇ။ ပေႃးတၢင်းသုင် 180 ၶဝ်ႈမႃးထိုင်ဢဝ်လီလီၼႆၵေႃႈ ပူၼ်ႉၶၢမ်ႈၵႂႃႇၼႃႇ တေလႆႈပဵၼ်သိုၵ်းဢႃႉ။ ၵမ်းၼႆႉ ပေႃးမႃးတႅမ်ႇဢွၵ်ႇတွၵ်ႇဢၼ်ၼႆႉ ၸိူင်ႉၵူၼ်းတႆးႁဝ်း ၽႂ်မႃးဢဝ်ဢႃႉ ၼႃႇ။ ပေႃးသုင်ၼႆႉ ပိူၼ်ႈဢဝ်ဢႃႉ ပႃးယူႇလီတဵမ်ထူၼ်ႈထႅင်ႈ ပိင်ႇၺႃႇမၼ်းထိုင်ထႅင်ႈၼႆၼႃႇ။ ၶႄႇၶဝ်ၵေႃႈၼၼ်ႉ 170 ထိုင် 180 ဝႃႈ တၢင်းသုင်ၶွင်သိုၵ်းၶႄႇၶဝ်ၼႃႇ ပဵင်းၵၼ်မူတ်း။ ပိူၼ်ႈသိုၵ်းတႆးၵႂႃႇလႆႈႁႅၼ်းတူၺ်းၶဝ်ၸိူဝ်းၼႆႉ ၼႃႇ တူၺ်းၶဝ်လႆႈထႆးၶဝ်ၸိူဝ်းၼႆႉ သိုၵ်းၶဝ်သုင်သုင်သၢင်သၢင် ယွၼ်ႉဝႃႈ ထႆးတႄႉ ဢမ်ႇပႆႇတၼ်းၶႄႇၵေႃႈ ယွၼ်ႉဝႃႈ ၶႄႇၼႆႉ ပေႃးလႆႈႁဵတ်းသိုၵ်းၶႄႇၼႆႉ ပိူၼ်ႈႁွင်ႉဝႃႈ သဝၢတ်ႇတီႇၵၢၼ်ႇၼႆႉ မၼ်းမီးၵၢၼ် မၼ်းမီးငိုၼ်း ဢၼ်ၸွႆႈထႅမ်ပၼ်။ ပေႃးသိုၵ်းၵႂႃႇယဝ်ႉ တိုၵ်ႉမီးငိုၼ်းလိူၼ်ၵိၼ်ထႅင်ႈ ၼႃႇ။ ပေႃးသိုၵ်းၵႂႃႇယဝ်ႉ ပေႃႈမႄႈမၼ်း ပိူၼ်ႈတိုၵ်ႉတူၺ်းထိုင်မၼ်းထႅင်ႈ။ ၽႂ်ၵေႃႈၶႂ်ႈသိုၵ်းၼႃႇ ၼႃႇ။ မိူၼ်ၸိူင်ႉမိူင်းထႆးၼႆႉတႄႉ ၶဝ်ဢမ်ႇၶႂ်ႈႁဵတ်းတႄႉတႄႉ။ မိူင်းထႆးၵေႃႈ ၶဝ်တဵၵ်းတဵင်ဢဝ် မိူင်းထႆးၼႆႉ တဵၵ်းတဵင်ၸိူင်ႉႁိုဝ်ၼႆ တေလႆႈၺွပ်းဝႂ်လႅင်ဝႂ်လမ် ႁွင်ႉဝႃႈ ၵဵၼ်းထႁၢၼ် ၼေႃႈ။ ဢၼ်တဵၵ်းတဵင်ၵေႃႈ မၼ်းတၢၼ်ႇတႆးႁဝ်းတဵၵ်းတဵင်ၵၼ်ၵေႃႈ တႆးႁဝ်းၼႆႉ တဵၵ်းတဵင်ၼႆႉ ဢဝ်လုၵ်ႈလႆႈၵေႃႈ ဢဝ်ပေႃႈမႃးၼေႃႈ ႁႂ်ႈပေႃႈမႃး ႁႂ်ႈမႄႈမႃး ၼႃႇ ႁွင်ႉလုၵ်ႈမႃးၶိုၼ်းၼႆႉ ၼႃႇ။ ဢၼ်ၼၼ်ႉတႄႉ ဢမ်ႇၸႂ်ႈၸိူင်ႉၼၼ်ၵေႃႈ ထႆးၵေႃႈ လႆႈၶၢမ်ႇထိုင်ၼၼ်ႉၼၼ်ႉ ၼႃႇ။ ၵူၺ်းၵႃႈဝႃႈ ထႆးၶဝ်ၼႆႉ ၶဝ်မၵ်းမၼ်ႈဝႆႉၸိူင်ႉႁိုဝ်ၼႆ ၵေႃႉလႂ်ဢမ်ႇယၢၼ်ႈၽၢၼ်ႇၵၢၼ်ၶတ်းလိူၵ်ႈသိုၵ်း ဢမ်ႇယၢၼ်ႈၽၢၼ်ႇၵၢၼ်ပဵၼ်သိုၵ်း ဢမ်ႇယၢၼ်ႈမႃးၶတ်းလိူၵ်ႈ ပၢႆႈပႅတ်ႈပုၼ်ႈၽွၼ်း တေဢမ်ႇလႆႈပဵၼ်ၽူႈမီးဢႃႇၼႃႇတၢင်းၵၢၼ်မိူင်းသေမဵဝ်း ၼႃႇ။ တေဢမ်ႇလႆႈ ပိူၼ်ႈတေတပ်ႉပၢင်းဝႆႉဢမ်ႇလႄႈ ၼႂ်းဝႂ်ၼၼ်ႉ တေမီးဝႆႉဢမ်ႇလႄႈ။ ၶႂ်ႈပဵၼ်ၶိင်းၵၢင်ႉၵေႃႈဢမ်ႇလႆႈ ၶႂ်ႈပဵၼ်ၶိင်းႁဵင်ၵေႃႈဢမ်ႇလႆႈ ဢၼ်ၵဵဝ်ႇၶွင်ႈၵၢၼ်မိူင်း တိုၼ်းတေဢမ်ႇလႆႈႁဵတ်းသေမဵဝ်းဢႃႉ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၵႃႈလႆႈၵႂႃႇ ၼႃႇ ၵႃႈလႆႈၵႂႃႇႁဵတ်း ၶဝ်ဝႃႈ ၵဵၼ်းထႁၢၼ်ၼႆႉ ၼႃႇ။ မိူင်းပိူၼ်ႈၼႃႇ ႁႂ်ႈပိူၼ်ႈၶႂ်ႈၵူၼ်းၼႆႉ မၼ်းပေႃးဢမ်ႇၶႂ်ႈၵႂႃႇ ႁႂ်ႈမၼ်းၵႃႈလႆႈၵႂႃႇ မၼ်းလူဝ်ႇပဵၼ်ၸိူင်ႉၼၼ်ၼႃႇ။ မိူင်းႁဝ်းၶႃႈၼႆႉ ဢမ်ႇၸႂ်ႈဢေႃႈ။ ပိူၼ်ႈၵဵပ်းသိုၵ်းမႃးဝႃႈ ပၢႆႈယူႇၵျွင်းမုၼ်ၸႂ် ပိူၼ်ႈၵဵပ်းသိုၵ်းဝႃႈ ပၢႆႈၶဝ်ႈမိူင်းၶႄႇမိူင်းထႆး ႁႂ်ႈလွတ်ႈဢႃႈ။ ယွၼ်ႉပိူဝ်ႈသင်လႄႈ ပိူၼ်ႈပၢႆႈလႃႇၼႆၼႆႉ ယွၼ်ႉပိူဝ်ႈၵႂႃႇႁဵတ်းသိုၵ်း ပိူဝ်ႈၵႂႃႇႁဵတ်းသိုၵ်းၵေႃႈ မၢင်ၵေႃႉလႆႈႁဵတ်းပျီႇတူႉၸိတ်ႉ မၢင်ၵေႃႉလႆႈႁဵတ်းသိုၵ်းၶူဝ်းၶဵဝ် မၢင်ၵေႃႉလႆႈႁဵတ်းသိုၵ်းၶူဝ်းလၢႆး မၢင်ၵေႃႉလႆႈႁဵတ်းသိုၵ်းမိူင်းလႃး မၢင်ၵေႃႉပၢႆႈလႆႈႁဵတ်းပႃးသိုၵ်းမၢၼ်ႈထႅင်ႈၵွၼ်ႇၼႃႇ။ မၼ်းၸႂ်ႈမဵဝ်းပေႉပိူၼ်ႈၼေႃႈ။ ႁဵတ်းၼႆလႄႈ ဢွၼ်ၵၼ် မၼ်းမီးႁႅင်းၸႂ် ပေႃးၵႂႃႇ ၵႂႃႇႁိုင်ၼေႃႈမေႃႈ။ မၢင်ၵေႃႉၼႆႉ 7 ပီ 8 ပီဝႃႈ ၵႂႃႇႁိုင်ၼႃႇ။ ပိူၼ်ႈပၢႆႈလႆႈၼႆ ပၢႆႈလႆႈထႅင်ႈ ၼႃႇ။ ၼင်ႇႁိုဝ်မၼ်းတေဢမ်ႇၶႂ်ႈပၢႆႈ ပၢႆႈယဝ်ႉ ၼင်ႇႁိုဝ်မၼ်းတေဢမ်ႇပၢႆႈလႆႈ သိုၵ်းတႆးတေလႆႈမီးၸုမ်းလဵဝ်ၵူၺ်း ၼႃႇ။ ပေႃးဝႃႈၵဵပ်းၵေႃႉလႂ် ပႆႇလႆႈမီးၸရၢင်းၵေႃႉလႂ် မၼ်းမီးၸရၢင်းသိုၵ်းလႄႈ ပႆႇမႃးႁၢပ်ႇပုၼ်ႈၽွၼ်းၼႆ တေဢမ်ႇလႆႈယူႇၼႂ်းမိူင်းတႆးၼႃႇ။ ၵႂႃႇယူႇမိူင်းလႂ်ၵေႃႈယဝ်ႉ တေဢမ်ႇလႆႈၶဝ်ႈမႃးၶိုၼ်း။ ပေႃးပဵၼ်ၸုမ်းလဵဝ်ၼႆ ႁဵတ်းၼႆလႆႈ ၼႃႇ။ ပေႃးဢမ်ႇပဵၼ်ၸုမ်းလဵဝ် ႁဵတ်းၼၼ်ဢမ်ႇလႆႈၶႃႈလႄႈ။ ပိူၼ်ႈပၢႆႈလႆႈလႄႈ ဢမ်ႇပၼ်မိူဝ်းယူႇၵေႃႈယဝ်ႉ သူၵေႃႈဢမ်ႇပေႉပိူၼ်ႈၼႆ ပွင်ႇၵေႃႈ ၼႃႇ။ ပေႃးပလွင်ၶဝ်ပေႉ မိူဝ်းယူႇၸွမ်းပလွင် ဝႃႉပေႉ မိူဝ်းယူႇၸွမ်းဝႃႉ ၼႃႇ။ ၶၢင်ပေႉ မိူဝ်းယူႇၸွမ်းၶၢင်မႃး ႁဵတ်းၼႆပႅတ်ႈထႅဝ်။ ယွၼ်ႉပိူဝ်ႈ မၼ်းႁူႉဝႃႈ ပေႃးၵႂႃႇႁဵတ်းသိုၵ်းၵေႃႈ မၼ်းပေႉၼႃႇ။ ၵႂႃႇႁဵတ်းသိုၵ်းၶူဝ်းၶဵဝ် လႅပ်ႈလႆႈႁႃႈဝၢၼ်ႈမိူင်း၊ ၵႂႃႇႁဵတ်းသိုၵ်းၶူဝ်းလၢႆးၵေႃႈ လႆႈႁႃႈၼႂ်းဝၢၼ်ႈမိူင်း၊ ၵႂႃႇႁဵတ်းသိုၵ်းမိူင်းလႃးၵေႃႈ လႆႈႁႃႈဝၢၼ်ႈမိူင်း၊ ၵႂႃႇႁဵတ်းသိုၵ်းပျီႇတူႉၸိတ်ႉ လႆႈၶႃႈၼႂ်းဝၢၼ်ႈမိူင်း။ ပေႃးၵႂႃႇႁဵတ်းသိုၵ်းမၢၼ်ႈၼႆ ၶႅၼ်းၼႃႇ။ ၵႂႃႇႁဵတ်းသိုၵ်းၸုမ်းလႂ်ၵေႃႈ ဢမ်ႇလႆႈဝၢၼ်ႈမိူင်းဢႃႈ။ တွင်းဝႃႈမၼ်းလူဝ်ႇ ပေႃးသိုၵ်းႁဝ်းဝႃႈ မီးၸုမ်းလဵဝ်ၵူၺ်းၼႃႇတႄႉ ဢွၼ်ၵၼ်ႁဵတ်းသိုၵ်းၸုမ်းလဵဝ်ၵူၺ်း။ ၸုမ်းလဵဝ်ၼၼ်ႉ မၼ်းလႆႈမၢႆထိုင်ဝႃႈ တေလႆႈမႃးၵွင်ႉလႆႈတႄႉ လႅမ်ႉၼင်ႇဝႃႈ တေလႆႈၵွင်ႉဝၼ်းႁႆး ဢမ်ႇၸႂ်ႈ။ ၼႃႇ တေလႆႈၸႅၵ်ႇၼႃႈတီႈၵၼ်ၼႆ ပုၼ်ႈၽွၼ်းၼႆႉ လီဢဝ်တဵမ်ထူၼ်ႈၼႃႇ ၼႃႇ။ ပေႃးႁဵတ်းၸိူင်ႉၼၼ်ၼႃႇၼႆ ပိူၼ်ႈတိုၵ်းတႆးတီႈလႂ် တႆးတေလႆႈႁူမ်ႇလူမ်ႈၵၼ် ၵူၼ်းၶိူဝ်းတႆးသဵင်ႈၵႃႈ ၵူႈၸၢဝ်းၶိူဝ်းၼႂ်းပိုၼ်ႉတီႈ တီႈသိုၵ်းတႆးထိုင်လႆႈ ႁူမ်ႇလူမ်ႈလႆႈၼၼ်ႉၼႆ တိုၼ်းတေဢမ်ႇပၼ်ၽႂ်ၸုမ်းလႂ်မႃးၵဵပ်းၶွၼ်ႇ။ ပေႃးႁဵတ်းၸိူင်ႉၼၼ်ၼႆ ၽႂ်ၵေႃႈၶႂ်ႈႁဵတ်းသိုၵ်းတႆးၶႃႈလူး ဢမ်ႇၸႂ်ႈၼႃႇ။ ၵႂႃႇႁဵတ်းသိုၵ်းၶူဝ်းၶဵဝ်ၼႆ ၵမ်းၸုမ်းၼၼ်ႉမႃးၵဵပ်းၶွၼ်ႇၼႃႇ ၵမ်းၼႆႉၸုမ်းၼၼ်ႉမႃးၵဵပ်းသိုၵ်းဝႃႈ ၵမ်းၼႆႉ ပေႃႈမႄႈပီႈၼွင်ႉၵေႃႈ ဢမ်ႇလႆႈယူႇၵတ်းယဵၼ်ဝႃႈ မႂ်းဢမ်ႇလႆႈၵႂႃႇႁဵတ်းသင်လႃႇ သိုၵ်းပေႃးထၢင်ႇ မႂ်းဢမ်ႇႁဵတ်း ဢမ်ႇႁူမ်ႇလူမ်ႈၵၼ်သင်မဵဝ်း ႁႃႉ ၵႂႃႇႁဵတ်းသိုၵ်းၶူဝ်းလၢႆးဝႃႈၼႆ ဢိုပ်း ၽိူဝ်ႇလႆႈဢိုပ်းဝႃႈ ၵိၼ်ၸၢင်ႈၵိၼ်ၸိုတ်ႇ ယူႇမႃးပီယၢဝ်းၶၢဝ်းႁိုင် ဢမ်ႇလႆႈဝၢၼ်ႈလႆႈမိူင်းသင် ၵုမ်ႇၵႂႃႇပႂ်ႉၵူၼ်းလူင်မၼ်းတိၵ်း ပေႃးႁဵတ်းၸိူင်ႉၼၼ်ၼႃႇ ၸွင်ႇမၼ်းလႆႈဝၢၼ်ႈလႆႈမိူင်း ဢမ်ႇလႆႈ ႁႅင်းၸႂ်ဢမ်ႇလဵဝ် တေလႆႈမႃးၶႃႈ ဢမ်ႇမီး ၵေႃႈလႆႈပၢႆႈဢႃႈ။ တွင်းလႆႈဝႃႈ မိူင်းပိူၼ်ႈၼႆႉ ပိူၼ်ႈၸၢင်ႈပၢႆႈၼႃႇ ယဝ်ႉၵေႃႈ ပိူၼ်ႈၵေႃႈဢမ်ႇၶႂ်ႈပၢႆႈ။ မိူၼ်ၸိူင်ႉၼင်ႇၶႄႇၶဝ်ၼႆႉ ပၢႆႈသိုၵ်းၵႂႃႇၼႆႉ မီးႁႃႉလူး ၶႄႇၼႆႉၼႃႇ။ ၵဝ်းလီၼိူဝ်ၼႆႉ မီးၼမ်ၼႃႇ ယွၼ်ႉပိူဝ်ႈသင် ၵဝ်းလီၼိူဝ်ၼႆႉ တဵၵ်းတဵင်ႁဵတ်းၼႃႇ ၼႃႇ ၶႄႇၼႆႉ မၼ်းတဵၵ်းတဵင် ၶႂ်ႈႁဵတ်းပိူဝ်ႈႁႆႈၵေႃႈ ဢမ်ႇလႆႈႁဵတ်း မိူင်းၶႄႇၼႆႉ ၶႂ်ႈႁဵတ်းသိုၵ်းၶႄႇၵေႃႈ ယွၼ်ႉပိူဝ်ႈသင်လႄႈဝႃႈၼၼ်လႃႇၼႆႉ တၢင်းသုင်ႁဝ်းၼႆႉ 170 180 ႁဝ်းၼႆႉ တေၵႂႃႇတီႈလႂ်မႃးလႃႇ တႆးၼႆႉ ၵမ်းဢေႇၵူၺ်းၼႃႇ။ ပိူဝ်ႈတႆးၼႆႉ မၼ်းမီးလွၵ်းမွၵ်ႈလွႆႉ 160 170 လႆႈမီးယူႇၵေႃႈ 165 ၸိူင်ႉၼႆၼေႃႈ။ ၶႄႇၶဝ်ၼႆႉ 170 ၶိုၼ်ႈၼိူဝ် တေႃႇထိုင် 180 ၼႃႇ။ ၵမ်းၼႆႉ ၸၼ်ႉလိၵ်ႈၶဝ်တေလႆႈ တီႈသုတ်းမၼ်းလႆႈ 10 တၢၼ်းၼႃႇ ၶႄႇၼႆႉ ၼႃႇ။ ပေႃးဢမ်ႇၸိူင်ႉၼၼ်လႆႈ ၶဝ်ဢမ်ႇဢဝ် ၶႂ်ႈႁဵတ်းပေႃးၶႂ်ႈ ဢမ်ႇလႆႈႁဵတ်းမႃး ၵမ်းၸိူင်ႉၶဝ်ဝႃႈ ဝႃႈမိူင်းၶႄႇလႆႈ ပေႃးလႆႈႁဵတ်းသိုၵ်းၶႄႇၼႆ ပေႃႈမႄႈမၼ်း လူင်ပွင်ၸိုင်ႈတူၺ်းထိုင်ဢႃႈ ၼႃႇ။ ၵမ်းၼႆႉ လုၵ်ႈလၢၼ်မၼ်းယႂ်ႇမႃး ဝၼ်းမိူဝ်းၼႃႈ လူင်ပွင်ၸိုင်ႈတူၺ်းထိုင်ထႅင်ႈဢႃႈ။ ပိူၼ်ႈဢဝ်ငိုၼ်းတီႈလႂ်မႃးလႃႇ ၶႄႇၶဝ်ၼႆႉၼႃႇ ပိူၼ်ႈဢဝ်ငိုၼ်းၶွၼ်ႇၵူၼ်းမိူင်းၼႃႇ ဢၼ်ပိူၼ်ႈၵေႃႈႁဵတ်းသိုၵ်းႁဵတ်းသိူဝ် ပိူၼ်ႈႁဵတ်းၵၢၼ်ၵႃႉၵၢၼ်ၶၢႆ ႁဵတ်းပၢႆးမၢၵ်ႈမီးၼႆႉ တေလႆႈသၢင်ႈၶွၼ်ႇၼႆႉ ႁဵတ်းႁႃငိုၼ်းလႆႈၼမ် မႃးသၢင်ႈၶွၼ်ႇၼမ်ဢႃႈ။ မိူင်းႁဝ်းၼႆႉ ၵူၼ်းႁႃငိုၼ်းလႆႈၼမ်ၼႆႉ ၸွင်ႇမၼ်းသၢင်ႈၶွၼ်ႇၶႃႈႁႃႉ။ မၢင်ၵေႃႉၼႆႉ ဢမ်ႇသၢင်ႈႁႃႉ ၵႂႃႇသၢင်ႈမၼ်းမႃးၼႆႉၼႃႇ ၼႃႇ ငိုၼ်းၼႆႉႁႃလႆႈၼမ်ၼႃႇ။ မိူၼ်ၸိူင်ႉလုၵ်ႈၸဝ်ႈသိုၵ်း လုၵ်ႈၸဝ်ႈႁၢၼ် လုၵ်ႈၶုၼ်သိုၵ်းၶုၼ်ႁၢၼ် မၢင်ၵေႃႉၼႆႉ မီးငိုၼ်းၼႃႇ ထၢမ်မၼ်းၵႂႃႇသၢင်ႈၶွၼ်ႇတီႈလႂ်လႃႇ ဢမ်ႇသၢင်ႈ ဢဝ်မႃးတႃႇၵျေႃႇမၼ်းၼႆႉ KTV ႁေ တိင်ႇတိင်ႇႁေ ၸၢမ်ႇၸေးၸိမ်ႇမဵဝ်းမဵဝ်းႁေ ႁဵတ်းၼႆၼႃႇ။ ပိူၼ်ႈတႄႉ ဢမ်ႇၸႂ်ႈမိူင်းပိူၼ်ႈၼႆႉ ဝႃႈၼိုင်ႈမၼ်းလႆႈငိုၼ်းၼမ် ၼႃႇ။ ပိူၼ်ႈမိူင်းထႆးၼႆႉ ငိုၼ်း 1 လၢၼ်ႉတေႃႇ 1 ပီၼႆႉ တေလႆႈသၢင်ႈၶွၼ်ႇၼႆႉ မိူင်းထႆးၼႆႉ ပေႃးလႆႈ 1 ပီ မၼ်းလႆႈငိုၼ်း 1 လၢၼ်ႉၶဝ်ႈမႃးၼႃႇ တေလႆႈသၢင်ႈၶွၼ်ႇၵူႈၵေႃႉဢႃႈ ၼႃႇ မိူင်းထႆးၼႆႉ။ ၵမ်းၼႆႉ ပေႃးဢမ်ႇလႆႈငိုၼ်း 1 လၢၼ်ႉ မိူၼ်ၸိူင်ႉဝႃႈ လႆႈငိုၼ်းလိူၼ် 7-8 9 ၽၼ်းၼႆႉ ထၢမ်ဝႃႈ ဢမ်ႇလႆႈသၢင်ႈၶွၼ်ႇၼႃႇ လႆႈသၢင်ႈဢႃႈ ၵႂႃႇသိုဝ်ႉၼမ်ႉမၼ်းၼႆႉ ပိူၼ်ႈၼပ်ႉပႃးၶွၼ်ႇၼႆၼၼ်ႉၼႃႇဝႃႈ ၼႃႇ။ တီႈတႄႉၼၼ်ႉ ၼမ်ႉမၼ်းၼႆႉ ႁဝ်းဝႃႈ ယူႇတီႈ ပိူၼ်ႈၶၢႆ 1 တဝ်ႈၼေႃႈ 1 တဝ်ႈၼႆႉ ပိူၼ်ႈၶၢႆ 30 ႁဝ်းဝႃႈၼႆလႃႈ ၼႃႇ။ ပေႃးၵႂႃႇသိုဝ်ႉၼႆႉ မၼ်းတေတူၵ်းမႃး 50 ႁဝ်းၼႆႉ တူဝ်တႅၵ်ႈမၼ်း ပရမၢၼ်ႇ 20 ပုၼ်ႈ ၶဝ်ၼႂ်းလူင်ပွင်ၸိုင်ႈဢႃႈ ႁဝ်းဢမ်ႇႁူႉတူဝ် ၼႃႇ။ မိူၼ်ၸိူင်ႉႁဝ်းၵႂႃႇၼႂ်း သႅဝ်ႇဝႅၼ်ႇၼေႃႈ သႅဝ်ႇဝႅၼ်ႇ ဢီႇလႅဝ်ႇဝႅၼ်ႇ ၼၼ်ႉၶႃႈၼႃႇ ႁဝ်းၶဝ်ႈၵႂႃႇၼႂ်းတူဝ်ၸဵတ်းၼၼ်ႉ လၢၼ်ႉတူဝ်ၸဵတ်းၼၼ်ႉၶႃႈၼႃႇ။ ပေႃးၶဝ်ႈၵႂႃႇပုပ်ႉၼႆ မူႇလၶႃႇၽိူမ်ႉ 7% ၼႆ မၼ်းလႆႈသဵင်ႈဢမ်ႇၸႂ်ႈၶႃႈၼႃႇ။ ႁဝ်းဢမ်ႇႁူႉတူဝ် ႁဝ်းသၢင်ႈၶွၼ်ႇၼႆႉ ဢမ်ႇႁူႉတူဝ်ၸိူင်ႉၼႆၶႃႈၼႃႇ။ ဝႃႈတႆးႁဝ်းၼႆႉၼႆႉ ၵူၼ်းၵူႈၵေႃႉ မီးပုၼ်ႈၽွၼ်းႁႃငိုၼ်း၊ ၵူၼ်းၵူႈၵေႃႉ မီးပုၼ်ႈၽွၼ်းသၢင်ႈၶွၼ်ႇၼႃႇ။ ပေႃးမီးလၢႆလၢႆ လူဝ်ႇမီးသၢင်ႈၶွၼ်ႇၼႆႉ။ ၵမ်းၼႆႉ ၶွၼ်ႇႁဝ်းၼႆႉ ၶိုၼ်းမႃးပူၵ်းပွင်ႁဝ်းၼႆႉ ပေႃးၵူၼ်းထဝ်ႈႁဝ်း 60 လူဝ်ႇမီးငိုၼ်းလူင်ပွင်ၸိုင်ႈမႃးတူၺ်းထိုင်ပၼ်ႁဝ်း ၵူၼ်း 60 ဢႃႈၼႃႇ။ လုၵ်ႈဢွၼ်ႇႁဝ်း မိူဝ်ႈပႆႇလႆႈႁဵတ်းၵၢၼ် တိုၵ်ႉၵေႃႈလဵၵ်ႉ ႁူင်းႁဵၼ်းလီလီ လူဝ်ႇမီးပၼ်မၼ်းသွၼ်ၼႃႇ။ မႄႈမၼ်းလဵင်ႉလုၵ်ႈဢွၼ်ႇ လူဝ်ႇလႆႈမီးငိုၼ်းလူင်ပွင်ၸိုင်ႈမႃးၸၢႆႇပၼ်။ လူင်ပွင်ၸိုင်ႈဢဝ်ငိုၼ်းမႃးၵူႈတီႈလူး ၵဵပ်းမႃးၵူၼ်းၵူႈၵေႃႉလူး ဢဝ်မႃးၸၢႆႇပၼ်။ မၼ်းၸႂ်ႈဝႃႈ မီးၵူႈၵေႃႉ ၵူႈမီးလုၵ်ႈမူတ်းၼႆၶႃႈလႄႈ ၼႃႇ။ မိူင်းမၼ်းပိူၼ်ႈႁဵတ်းၼၼ်ၼႃႇ မိူၼ်ၸိူင်ႉၼင်ႇ မိူင်းဢမေႇရိၵၢၼ်ႇၶဝ်ၼႆႉ မိူင်းယူးရူပ်ႉၶဝ်ၼႆႉ ၵမ်ႈၼမ်ဢႃႈၼေႃႈ ဢမေႇရိၵၢၼ်ႇ ဢင်းၵိတ်ႉ เยอรมัน လၢႆလၢႆမိူင်းဢႃႈ မိူင်းယူးရူပ်ႉၶဝ် တႃဝၼ်းတူၵ်းၶဝ်ၼႆႉ ၼႆႉ ပိူၼ်ႈၼႆႉ ၾရင်ႇၶဝ်ၼႆႉ မိူဝ်ႈၶဝ်ယူႇမိူင်းၶဝ်ၼႆႉ မိူဝ်ႈၶဝ်တိုၵ်ႉမီးႁႅင်း တိုၵ်ႉၼုမ်ႇတိုၵ်ႉၵမ်ၼၼ်ႉ ၶဝ်ႁႃငိုၼ်းလီလီၼႃႇ။ မိူဝ်ႈၶဝ်တိုၵ်ႉၵေႃႉလဵၵ်ႉ ဢႃႇယု 5 6 7 ၶူပ်ႇၼႆႉ တေႃႇထိုင် 20 ၼေႃႈ ၶဝ်ႁႃပိင်ႇၺႃႇလီလီ ၶဝ်ၼႆႉၶႃႈၼႃႇ။ ပေႃးဝႃႈ 20 ၶိုၼ်ႈၼိူဝ်ၵႂႃႇယဝ်ႉ ၶဝ်ႁႃငိုၼ်းလီလီၵေႃႈမႃး ၶဝ်ၵေႃႈသၢင်ႈၶွၼ်ႇလီလီဢႃႈ။ ၵမ်းၼႆႉ ပေႃးၶဝ်ထဝ်ႈမႃးၼႆႉ ၶဝ်လႆႈၶိုၼ်းငိုၼ်းၶွၼ်ႇၶဝ်မႃးၶိုၼ်းၼႃႇ။ ပေႃးၶဝ်ထဝ်ႈၼႆ လူင်ပွင်ၸိုင်ႈၵဵပ်းလဵင်ႉ၊ ပေႃးၵူၼ်းၽၢၼ်ၵေႃႈ လူင်ပွင်ၸိုင်ႈၶိုၼ်းလဵင်ႉၼႃႇ၊ ပေႃးၵူၼ်းမီးၵေႃႈသၢင်ႈၶွၼ်ႇၼႃႇ။ ႁဵတ်းၼၼ်ၼႃႇ ဢမေႇရိၵၢၼ်ႇၶဝ်ၼႆႉဝႃႈ ၵူၼ်းထဝ်ႈဢမေႇရိၵၢၼ်ႇၼႃႇ မႃးလႄႇမိူင်းထႆးၼႆႉ ႁဵတ်းၼႆ ၶဝ်မႃးၼႆႉ ၶဝ်ဢဝ်ငိုၼ်းၶဝ်တင်းဝူၼ်ႉမႃးၼႃႇ။ မိူဝ်ႈၶဝ်ၼုမ်ႇ ၶဝ်သၢင်ႈၶွၼ်ႇ၊ မိူဝ်ႈၶဝ်ထဝ်ႈ ပိူၼ်ႈဢဝ်ငိုၼ်းပၼ်ဢဝ်ၶိုၼ်းၼေႃႈ ၼႃႇ။ ၶဝ်ၶိုၼ်းဢဝ်ငိုၼ်းၶဝ်မႃးလႄႇဝၢၼ်ႈတႆးမိူင်းၼိူဝ် ၵႂႃႇတၢင်းလႂ် ပေႃးမီးၽရင်ႇ ၵွင်ႈထႆႇႁွႆႈၶေႃး သဵင်ႈၵူႈတီႈ ၸွႆႈၶဝ်လႄႈ ဢွၼ်ၵၼ်လႄႇၶဝ်။ မိူဝ်ႈၶဝ်ၼုမ်ႇ ၶဝ်ႁဵတ်းၵၢၼ် ၵူမ်ႈၼႃႈၵူမ်ႈတႃ ႁဵတ်းၵၢၼ်ၼႆႉၼႃႇ။ မိူဝ်ႈတိုၵ်ႉပဵၼ်ၼုမ်ႇသၢဝ် ၼုမ်ႇႁႃးၸၢႆးယိင်းၶဝ် ႁဵၼ်းလိၵ်ႈႁႃပိင်ႇၺႃႇတႄႉၼႃႇ။ ပိူၼ်ႈမိူင်းႁဝ်းၼႆႉ ဢမ်ႇၸႂ်ႈၸိူင်ႉၼၼ်လူး။ ၵႂႃႇႁႃပိင်ႇၺႃႇတႄႉၵေႃႈ ငိုၼ်းပေႃႈငိုၼ်းမႄႈ ထုၵ်ႇပၼ်မၼ်းတႄႉၼႃႇ။ ၽိူဝ်ႇပေႃႈမႄႈမၼ်း ၵႄႇထဝ်ႈမႃးၼႆ လုၵ်ႈလၢၼ်မၼ်းၵေႃႈ လူဝ်ႇၵႂႃႇဢဝ်ၽူဝ်မေးၵေႃႈၼႃႇ ၵေႃႈလူဝ်ႇလဵင်ႉလုၵ်ႈလၢၼ်ထႅင်ႈ ဢမ်ႇတၼ်းလႆႈတူၺ်းထိုင်ပေႃႈမႄႈမၼ်းၼေႃႈ ၵေႃႈၼႃႇ။ ပိင်ႇၺႃႇမၼ်းၵေႃႈ ဢမ်ႇၸၢင်ႈၵႂႃႇၸႂ်ႉတီႈလႂ် ႁဵၼ်းမႃးပုပ်ႉၼႆ ၵေႃႈႁဵတ်းၵၢၼ်မိူင်းပိူၼ်ႈၼႆၵေႃႈ ဢဝ်ဢဵၼ်ဢဝ်ႁႅင်းလႅၵ်ႈဝႆႉၵေႃႈၼႃႇ။ ယွၼ်ႉဝႃႈၼႆ ႁဝ်းၼႆႉ ႁဝ်းဢမ်ႇမီးလူင်ပွင်ၸိုင်ႈၼႃႇ၊ ႁဝ်းမီးဢၢႆႈၸၢင်ႈယႃႉၶွင်ၵူၺ်းၼႃႇ။ မိူင်းႁဝ်း ႁွင်ႉဢၢႆႈၸူဝ်းယႃႉ ဢၢႆႈၸူဝ်းယႃႉ မၼ်းၸူဝ်းမႃးယႃႉဝႆႉၼႃႇ။ တွင်းဝႃႈ မိူင်းႁဝ်းၼႆႉ ႁဝ်း မိူင်းတေၶိုၼ်ႈယႂ်ႇ ၵူၼ်းတေၶိုၼ်ႈယႂ်ႇၼၼ်ႉ ယူႇတီႈဢွၵ်းဢေႃၽူႈၼမ်းႁဝ်းၼႆႉ လွင်ႈယႂ်ႇတီႈသုတ်းယဝ်ႉ။ ဢမ်ႇၸႂ်ႈဝႃႈ ၵဝ်ယိပ်းၵွင်ႈၼႆႉ ၵဝ်ၵႄႈ ၵဝ်တႄႉ ၵဝ်ၵႄႈ ၵဝ်ၶႅၼ်ႇၼႃႇ တိုၵ်ႉၵႂႃႇယိုဝ်းၼႆႉ ၸွမ်သိုၵ်းလူင်ၸဝ်ႈသိုၵ်း ယၢမ်ႈဝႃႈတင်းထီႇၼႆႉ ၶဝ်ဝႃႈႁိုဝ် ပေႃးႁဝ်းၶႂ်ႈႁဵတ်းၼႆၼႆႉ ႁဝ်းမိူဝ်းသႂ်ႇသိူဝ်ႈၶူဝ်းလမ်တင်းမူတ်းၵေႃႈလႆႈ ၼမ်ႉသၼ်ႇ ၵႂၢမ်းဝႃႈၼႆ တွင်းမၼ်းၸၢင်ႈ တွင်းမႅၼ်ႈပိူၼ်ႈ မၼ်းမႅၼ်ႈ တွၼ်ႈတႃႇတႆးႁဝ်း မၢင်ၵေႃႉ တီႈဢမ်ႇပွင်ႇၸႂ်ၵၢၼ်မိူင်းၼႃႇ။ ၵူၺ်းၵႃႈ တႆးႁဝ်း ဢၼ်ပိူၼ်ႈပွင်ႇၸႂ်ၵၢၼ်မိူင်းၼႆႉ ပိူၼ်ႈတေဝႃႈ ဢေႃႈ လုင်းၼႆႉ ၸဝ်ႈၼႆႉ မၼ်းဢဝ်ဝႃႈတႃႇ မၼ်းပဵၼ်ယႂ်ႇၼေႃႈၼႆၼႆႉ ပိူၼ်ႈတေဝႃႈၼၼ်ၼႃႇ။ ၵမ်းၼႆႉ ပေႃးဝႃႈ တၢင်ႇၵၼ်ၸိူင်ႉထီႇၼႆႉ ၶဝ်ပီႈၼွင်ႉပလွင်ၶဝ် မႃးထွမ်ႇၼႆႉ ၸွင်ႇမၼ်းၵျိူၵ်ႈဢီႈလႂ်ၼႆ ၵမ်းၼႆႉ မၼ်းၵျိူၵ်ႈဢႃႈ။ ထၢင်ႇလဵၵ်ႉပိူၼ်ႈၼၼ်ႉၼႃႇ ထၢင်ႇလဵၵ်ႉပိူၼ်ႈၼၼ်ႉ ပိူၼ်ႈၸႂ်တူၵ်းတႅမ်ႇ ပိူၼ်ႈတေၶိုၼ်ႈယႂ်ႇလဵဝ်လဵဝ်ၼႃႇ။ ဢၼ်ႁဝ်းယူႇၼႂ်းတႅၵ်ႈမၼ်းၼႃႇ မိူၼ်ၸိူင်ႉမိူင်းတႆးပွတ်းႁွင်ႇ ၸၢမ်ႈသိုၵ်းမိူင်း ပီႈၼွင်ႉၵူၼ်းမိူင်းဝႃႈ မီးသိုၵ်းၸၢဝ်းၶိူဝ်း မႃးပေႉၵိၼ်ႁဝ်းဢေႃႈၼႆ ႁဝ်းလူဝ်ႇႁႂ်ႈသိုၵ်းၸၢဝ်းၶဝ် မႃးၵႅတ်ႇၶႄဢေႃႈၼႆ ပီႈၼွင်ႉၵူၼ်းမိူင်းႁွင်ႉၵၼ်ၼႆ ၸွမ်သိုၵ်း သိုၵ်းဝႃႈ သူၸဝ်ႈဝႃႈ သိုၵ်းၸၢဝ်းၶိူဝ်းၼႆႉ မၼ်းၼမ်ၼႃႇ ႁဝ်းၸုမ်းလႂ် ႁဝ်းၶႂ်ႈႁူႉ လၢတ်ႈမႃးၸုမ်းလူးၼႆ ၵူၼ်းမိူင်းႁိုဝ် ႁတ်းလၢတ်ႈၶႃႈလႃႇ။ ပေႃးလၢတ်ႈဝႃႈ ၸုမ်းလႂ်ၼႆ ၵူၼ်းမိူင်းၵေႃႈ ၺႃးၵိၼ်လူး ဢမ်ႇႁတ်းလၢတ်ႈၶႃႈလူး။ ႁဝ်းၵေႃႈႁူႉဝႃႈ မၼ်းပဵၼ်ၸုမ်းလႂ် ၸုမ်းလႂ်ႁူႉ ၸွင်ႇႁဝ်းသမ်ႉ ႁူမ်ႇလူမ်ႈမၼ်းလႆႈ ႁူမ်ႇလူမ်ႈမၼ်းလႆႈ ႁႅင်းႁဝ်းပႆႇပေႃးၼႃႇ။ ၽိူဝ်ႇႁဝ်းပေႃး ႁဝ်းၵၼ်မႃးၶိုၼ်း တိုၵ်းၵၼ်ၶိုၼ်းၼႆၵေႃႈ ၵႂႃႇၼႃႇႁဝ်း။ ဝႃႈ ၵႂၢမ်းၵူၼ်းလူင်တႆးႁဝ်း မၢင်ၵေႃႉမၢင်ၸဝ်ႈၼေႃႈ မၼ်းၽိတ်း ပေႃးၽိတ်းယဝ်ႉ မၼ်းၵႂႃႇလိုၵ်ႉၼႃႇ။ ပိူၼ်ႈၼႆႉ ပိူၼ်ႈမေႃၵႂၢမ်းႁဝ်း ပိူၼ်ႈလၢတ်ႈၼႆႉ ႁဝ်းမေႃၵႂၢမ်းပိူၼ်ႈလူးၼႃႇ။ ယွၼ်ႉပိူဝ်ႈၸိူင်ႉၼၼ် လႄႈဝႃႈ တႆးႁဝ်းၼႆႉ ႁဝ်းလူဝ်ႇမီးပၢႆးဝူၼ်ႉ ဢၼ်ဝူၼ်ႉႁဵတ်းပၼ်တႃႇၵူႈၸၢဝ်းၶိူဝ်း။ ၵူၺ်းၵႃႈ ၵွၼ်ႇတေႁဵတ်းပၼ်လႆႈၵူႈၸၢဝ်းၶိူဝ်းၼၼ်ႉ လူဝ်ႇႁဵတ်းပၼ်တႆး ႁႂ်ႈတႆးၼႆႉ မီးႁႅင်းဢွၼ်တၢင်းၵွၼ်ႇ။ ပေႃးတႆးမီးႁႅင်းၼႆ ဢမ်ႇၸႂ်ႈဝႃႈ တေၵႂႃႇပေႉၵိၼ်ပိူၼ်ႈ ဢမ်ႇၸႂ်ႈဝႃႈ တေတဵၵ်းတဵင်ပိူၼ်ႈ။ ပေႃးဝႃႈ ပိုၼ်ႉတီႈ တီႈၶဝ်တုၵ်ႉၶ တီႈၶဝ်ယၢပ်ႇၽိုတ်ႇ ႁႂ်ႈၶဝ်မႃးပိုင်ႈႁဝ်းလႆႈ။ ၶဝ်မီးတၢင်းယၢပ်ႇတၢင်းၽိုတ်ႇ ႁဝ်းမိူဝ်းၸွႆႈၶဝ်။ ၶဝ်ဢမ်ႇၶႂ်ႈပဵၼ်သူၼႆ ဢမ်ႇဝႃႈလႆႈၼႃႇ။ ႁႄႉၵင်ႈဝႆႉၵေႃႈ တိုၵ်ႉလၵ်ႉၶဝ်ႈဢႃႈၼႃႇ။ တူၺ်းၶႃႈလႄႈ မိူင်းၶႄႇၼႆႉ ႁဵတ်းႁူဝ်ႉၼႃႇ မူင်ႈၼႆႉ လွမ်ႉႁွပ်ႈမူတ်းဢႃႈ မိူင်းၶႄႇၼႆႉ ၸွမ်းလႅၼ်လိၼ်ဢၼ်တိတ်းတႆးၼႆႉၼႃႇ ၵေႃႈယင်းၶဝ်ႈယူႇ ယင်းလၵ်ႉၶဝ်ႈယူႇ ဢမ်ႇၸႂ်ႈၶႃႈၼႆႉ။ ပေႃးဝႃႈၶႄႇပိုတ်ႇလၢၼ်ႉဢဝ်ၼႆ ၸႅၼ်ႇထႅဝ် ပေႃးတၼ်းၽုင်မႅင်းမဝ်း ပေႃးတၼ်းၽုင်မႅင်းမၼ်းဢႃႈ ဢွၼ်ၵၼ်ဝၢင်းၽႅၼ်ဢႃႈ တေၶဝ်ႈမိူင်းၶႄႇ။ ထႆးၶဝ်ပိုတ်ႇလၢၼ်ႉဢဝ်ဝႃႈၼႆ ဢွၼ်ၵၼ်လၢၼ်ႉမႄႈသၢႆးဝႃႈ လၢၼ်ႉမႄႈသွတ်ႇဝႃႈ တဵမ်မူတ်း တႃႇတေၶဝ်ႈမိူင်းထႆး။ ယွၼ်ႉဝႃႈ ၸိုဝ်ႈဝႃႈ ထႆးၶဝ်ၶႂ်ႈလႆႈၶဝ်လူးၼႃႇ ၶဝ်ၶႂ်ႈလႆႈႁဝ်းဢိတ်း ၶဝ်ၶႂ်ႈႁေႃႈဝႆႉတေႃႇၼႆ တႄႉမၼ်း။ ၵူၺ်းၵႃႈ ႁဝ်းၵေႃႈမီးတၢင်းလိူၵ်ႈၼႃႇ ၵေႃႈလႆႈၵူမ်ႈႁူဝ်သုတ်းမူၼ်ႈသႂ်ႇၼႃႇ။ ဢမေႇရိၵၢၼ်ႇၵေႃႈၼၼ်ၼႃႇ မိူင်းမႅၵ်ႉသီႇၵူဝ်ႇ ယႃႇၶဝ်ႈမိူင်းႁဝ်း ႁဵတ်းႁူဝ်ႉသုင်သုင် မိူင်းမႅၵ်ႉသီႇၵူဝ်ႇ ယင်းၶဝ်ႈမႃးထႅင်ႈၼႃႇ။ ႁႂ်ႈၶဝ်ႈတႄႉ မိူဝ်ႈၶိုၼ်ႈယူႇၼႆႉ ၽႂ်ၶဝ်ႈတႄႉ လွင်ႈဝႃႈ တႆးႁဝ်းၼႆႉ ႁဝ်းပၢႆးဝူၼ်ႉ ၵူၼ်းတႆးႁဝ်း ၵူႈၵေႃႉၵေႃႉၼႆႉ လူဝ်ႇမီးပၢႆးဝူၼ်ႉၸိူင်ႉၼၼ်။ ယႃႇပေဝႃႈ ဢၢႆႈၼႆႉမီးမိူင်းဝႃႈ ဢၢႆႈၼႆႉၸႅၵ်ႇ ဢၢႆႈၼႆႉၶဝ်ႁိမ်မိူင်းႁဝ်း ဢၢႆႈၼႆႉၶဝ်ၼႃႇ ယွၼ်ႉပိူဝ်ႈသင်လႄႈ ၶဝ်ၶႂ်ႈႁိမ်မိူင်းဝႃႈၼၼ်။ ၶဝ်ယူႇၸွမ်းတႆး တႆးဢမ်ႇႁဵတ်းႁႂ်ႈၶဝ်ၶိုၼ်ႈယႂ်ႇလႆႈ၊ ၶဝ်ယူႇၸွမ်းတႆး တႆးဢမ်ႇပူၵ်းပွင်ၶဝ်လႆႈ၊ ၶဝ်ယူႇၸွမ်းတႆး တႆးဢမ်ႇႁူမ်ႇလူမ်ႈၶဝ်လႆႈလႄႈ ၶဝ်ၶႂ်ႈႁိမ်မိူင်းၵူၺ်းၼႃႇ။ ပေႃးဝႃႈ ၼႂ်းၼႃႈတီႈတႆးႁဝ်းၼႆႉ ၸၢမ်းသေတႆးႁဝ်းၶႃႈ လႆႈတီႈလႂ်တီႈၼိုင်ႈလႆႈလူးၼႃႇ။ မိူၼ်ၸိူင်ႉၼင်ႇ RCSS ယိုတ်းလႆႈတွင်ႇၵျီးၼႆႉ ၼႂ်းတွင်ႇၵျီးတင်းသဵင်ႈ တေႃႇပေႃးမႃးထိုင်မိူင်းပွၼ် လွႆလႅမ် သၼ်လဵၼ်း ပၢင်လူင် လၢႆးၶႃႈၼႆႉ ယူႇတူဝ်တႅၵ်ႈမၼ်းၼႆႉၵေႃႈၼႃႇ ႁူမ်ႇလူမ်ႈမၼ်းၵူႈၸၢဝ်းၶိူဝ်းၼႃႇ ၵၢၼ်ၵႃႉၵၢၼ်ၶၢႆလီ ပၢင်တေႃႇပၢင်လွင်ႈမီးၼႃႇ ၽူႈလၵ်ႉၵူၼ်းၸူၼ်မီး ပိူၼ်ႈမႃးၵိၼ်ၼႂ်းတဵၵ်းတဵင်မီး ပိူၼ်ႈမႃးၵဵပ်းသိုၵ်းၵဵပ်းၶွၼ်ႇမီး။ ပေႃးပဵၼ်ၸိူင်ႉၼၼ်ၼႆ ပိူၼ်ႈတိုၵ်းၵၼ်ထီႇၼႆႉ ၶဝ်ၵဝ်ႈၵၢင်ႉတိုၵ်းၵၼ် မၼ်းတေပၢႆႈမႃးၸူးၽႂ် ပၢႆႈမႃးၸူးၸဝ်ႈယွတ်ႈသိုၵ်းဢႃႈၼႃႇ။ ဢၼ်ၼႆႉ ႁဝ်းယုၵ်ႉၼႄတႅၵ်ႈမၼ်းၵူၺ်း။ ၵမ်းၼႆႉ ပေႃးပၢႆႈမႃးၼႆ မၼ်း ႁဝ်းယႃႇပေတဵၵ်းႁႂ်ႈမၼ်း ၶႂ်ႈ ယႃႇတေပေတဵၵ်းႁႂ်ႈမၼ်းယူႇၼႃႇ။ ၶႂ်ႈမႃးမိူဝ်ႈလႂ်မႃး ၶႂ်ႈမိူဝ်းမိူဝ်ႈလႂ်ႁႂ်ႈမိူဝ်း။ ပေႃးမၼ်းမႃးယူႇယဝ်ႉ မီးၵၢၼ်ၵႃႉၵၢၼ်ၶၢႆတီႈလီ မီးလွင်ႈႁူမ်ႇလူမ်ႈ ၵူၼ်းမၼ်းလႆႈယူႇလီၵိၼ်လီ လုၵ်ႈမၼ်းလႆႈၶိုၼ်ႈႁူင်းႁဵၼ်းလီလီ ပူၵ်းပွင်မၼ်းၼႂ်းၼႃႈႁိူၼ်းလီလီ ၸႂ်ႉမၼ်းမိူဝ်းၵေႃႈမိူဝ်းၵမ်းၼႆႉၼႃႇ ၸႂ်ႉမိူဝ်းၵေႃႈမၼ်းမိူဝ်း။ မိူဝ်ႈလဵဝ်ၼႆႉ ဢမ်ႇၸႂ်ႈၼႃႇ ပၢႆႈမႃးၸူးသိုၵ်း SSPP ဝႃႈ SSPP ၵျွၵ်ႉဝႆႉ ငႅဝ်ႉႁဵတ်းသိုၵ်းဝႆႉလႄႈ ပၢႆႈမႃးၸူး RCSS RCSS ၵေႃႈ ငႅဝ်ႉႁဵတ်းသိုၵ်းဝႆႉလႄႈ မၼ်းၼႆႉၶႂ်ႈမႃးလႃႇၵမ်းၼႆႉ ပၢႆႈၵႂႃႇၸူးမိူင်းၶႄႇပုၼ်ႉ ပၢႆႈၵႂႃႇၸူးမိူင်းထႆးပုၼ်ႉ။ တႄႇဝႃႈ သိုၵ်းႁဝ်းဢမ်ႇပႆႇႁူမ်ႇလူမ်ႈမၼ်းၶဝ်ၼႃႇ ပေႃးသိုၵ်းႁဝ်းႁူမ်ႇလူမ်ႈမၼ်းၶဝ်လႆႈလီလီတႄႉ ဢၼ်ဝႃႈၸၢဝ်းၶိူဝ်းႁဝ်းၼင်ႇၵၼ်တိုၵ်းၵၼ်ဝႃႈ ၸၢဝ်းၶိူဝ်းၼႂ်းမိူင်းႁဝ်းႁိမ်ၵၼ်တီႈလိၼ်တီႈယူႇဝႃႈ ဢမ်ႇပဵၼ်ၶႃႈၼႃႇ။ ႁဝ်းဢမ်ႇပႆႇၵႂႃႇတူၺ်းၵႆမိူင်းလႃး မိူင်းတၢင်းမိူင်း မၼ်းပႆႇသုၵ်ႉသၵ်ႉ မိူဝ်ႈၵႅင်ႉၶဝ် သိၼ်တိုၵ်းၶဝ် တိုၵ်ႉၶိူင်ႈယူႇၼၼ်ႉ ၵၢၼ်ၵႃႉၵၢၼ်ၶၢႆၵေႃႈလီၼႃႇ ၶဝ်ၵေႃႈၵႂႃႇမိူင်းလႃး မႂ်းၵေႃႈၵႂႃႇမိူင်းလႃးၼႃႇ ပေႃးလႆႈၵႂႃႇႁဵတ်းၵၢၼ်မိူင်းလႃးၼႆ ၶႅမ်ႉၼႃႇယဝ်ႉ လူဝ်ႇမႃးမိူင်းထႆးၵေႃႈလႆႈဢႃႈ။ မိူဝ်ႈၼၼ်ႉ မိူဝ်ႈလဵဝ်ၼႆႉ ၸွင်ႇၽႂ်ၵႂႃႇ မိူဝ်ႈလဵဝ်ၼႆႉ ၶၢမ်ႇႁဵတ်းပၼ်ႁိူၼ်းပၼ်ယေး မိူဝ်ႈလဵဝ်ၼႆႉ လုၵ်ႈၸၢႆးၶွင်ၸဝ်ႈၸၢႆးလိုၼ်းၼႆႉ ဢၼ်မႃးယိပ်းမိူဝ်ႈလဵဝ်ၼႆႉ ၽႂ်ပၢႆႈမႃးၼႂ်းၼႃႈတီႈၶူဝ်းၶဵဝ်ၵေႃႈလႆႈ ၼႂ်းၼႃႈတီႈၶူဝ်းလၢႆးၵေႃႈလႆႈ ၼႂ်းၼႃႈတီႈပလွင်ႈထီႇၼႆႉၶဝ်ၵေႃႈလႆႈ ပၢႆႈမႃးမိူင်းလႃး ႁဵတ်းႁိူၼ်းၼႆႉ ပႆႁပ်ႉတွၼ်ႈဢႃႈၼႆႉ ဢၼ်မႃးၵေႃႈမႃးၼမ်ဢႃႈၼႃႇ။ ပေႃးမႃးၵေႃႈ တေလႆႈႁပ်ႉဝႃႈ တေလႆႈႁဵတ်းသိုၵ်းမိူင်းလႃးၼၼ်ႉၼႃႇ ၼႃႇ။ သင်ဝႃႈမီးသိုၵ်းၵေႃႈလႆႈ တေၵူၼ်းၼႆႉ တေမႃးၵႃႈႁိုဝ်။ သင်ဝႃႈၵႂႃႇၵေႃႈ ဢမ်ႇလႆႈႁဵတ်းသိုၵ်းၵေႃႈလႆႈ မၼ်းတေဢဝ်ၵၼ်မႃးၼမ်ထႅင်ႈၼႃႇ။ ၵူၺ်းၵႃႈ ပေႃးၵႂႃႇ တေလႆႈမႃးႁဵတ်းသိုၵ်းႁဝ်းၼႆ ဢၼ်မႃးၵေႃႈမႃး ဢၼ်မႃးၵေႃႈမီးၼႃႇ။ ဢၼ်ပၢႆႈမႃးၼႂ်းဝၢၼ်ႈႁႆးၵေႃႈ မီးၼမ်ၼႃႇၶႃႈလူး။ ပၢႆႈမႃး ၶႂ်ႈၶိုၼ်းမိူဝ်းၵမ်းၼႆႉ မိူဝ်းဢမ်ႇမီးတီႈယူႇဢႃႈ။ ပေႃးတေယူႇတီႈဝၢၼ်ႈႁႆး မၼ်းတေလႆႈႁဵတ်းသိုၵ်းဢႃႈ ဢမ်ႇၶႂ်ႈႁဵတ်း။ ပီႈၼွင်ႉၶဝ်လၢတ်ႈဝႃႈ ယႃႇပေပဵၼ်ၸႂ်ၵူၼ်းလွႆလႄႈ ၵူဝ်ပဵၼ်လုင်းလိင်ႇမၢႆသွင်ဢိူဝ်ႈ။ ၵမ်ႉတၢင်းၵႂႃႇၵႅပ်ႈဢိူဝ်ႈ ယႃႇပေတိုၵ်းသူၼ်းႁႂ်ႈပိူၼ်ႈပၢႆႈ။ ဢွၵ်းဢေႃတႆးၼႆႉ မီးၸိူင်ႉၼႆၼမ်ၼမ်ၼႆႉ ယၢပ်ႇဢႃႈ ၼႃႇ။ ယွၼ်ႉပိူဝ်ႈၵူၼ်းလူင်တႆးႁဝ်း မိူဝ်ႈၵူႈပွၵ်ႈၵူႈၼႃႈ မီးဢွၵ်းဢေႃၸိူင်ႉၼႆၼမ်ဢႃႈ။ ၸင်ႇလႆႈဝႃႈ ႁဝ်းသၢင်ႈၽူႈၶဵၼ်ဝႆႉတီႈမူတ်းဢႃႈ ၼႃႇ။ ဢၼ်ပိူၼ်ႈၶႂ်ႈၸွႆႈတႆး မီးၸုမ်းလႂ်ဝၼ်းမိူဝ်ႈၼႆႉ ၼႃႇ။ ၶႃႈလၢတ်ႈၵႂၢမ်းၶဝ်ၼႆႉၼႆႉ ၶႃႈပၼ်ႁႅင်း TNLA ဝႃႈၼႃႇ၊ ၶႃႈပၼ်ႁႅင်းတီႈၶဝ်ဝႃႈ ၶဝ်လိုပ်ႈပႅတ်ႈသိုၵ်းၶၢင်ၼၼ်ႉၼႃႇ တီႈဝႃႈၶႃႈပၼ်ႁႅင်းၼႆႉ ၼႃႇ။ ဢမ်ႇၸႂ်ႈဝႃႈ ယူႇလီလီ ၶႂ်ႈပၼ်ႁႅင်းႁႂ်ႈၶဝ်ၽၢတ်ႇဢွၵ်ႇမိူင်းတႆးၶႃႈ ဢမ်ႇၸႂ်ႈ ၼႃႇ။ ၶဝ်ၶႂ်ႈၽၢတ်ႇဢွၵ်ႇ ၶဝ်ဢမ်ႇၽၢတ်ႇဢွၵ်ႇလႆႈၶႃႈလူး။ ပေႃးတႆးႁဝ်းမီးႁႅင်း ၼႃႇ ပေႃးတႆးႁဝ်းပဵၼ်တပ်ႉသိုၵ်းဢၼ်လဵဝ် ပေႃးတႆးႁဝ်းမီးႁႅင်းၼႆ ၶဝ်ၶႂ်ႈၽၢတ်ႇဢွၵ်ႇၵေႃႈ ဢမ်ႇၽၢတ်ႇဢွၵ်ႇလႆႈၶႃႈ။ ပေႃးတႆးဢမ်ႇပႆႇလူင်းလၢႆးမိုဝ်းပၼ်ၶဝ် တႆးၽၢတ်ႇဢွၵ်ႇ ၼႃႇ။ ဢဝ်ႁႅင်းသိုၵ်းၵႂႃႇတိုၵ်းဢဝ်ၶဝ် ပႆႇပေႉတႆးၶႃႈ။ ပေႃးတႆးႁဝ်းၶဝ်ၽွမ်ႉၵၼ် ယႃႇပေမႆႈၸႂ်ဝႃႈ ပိူၼ်ႈၽၢတ်ႇဢွၵ်ႇ။ ပေႃးႁဝ်းဢမ်ႇမီးႁႅင်းၽွမ်ႉႁူမ်ႈ ဢမ်ႇမီးႁႅင်းသိုၵ်းၼႆၼႆႉ ၵႂႃႇယွၼ်း ဝၼ်းဝၼ်းၶိုၼ်းၶိုၼ်း လၢတ်ႈဢႃႈ ဝၼ်းဝၼ်းၶိုၼ်းၶိုၼ်း ယႃႇပေၽၢတ်ႇဢွၵ်ႇ ယႃႇပေၽၢတ်ႇဢွၵ်ႇၼႆၵေႃႈ မၼ်းတိုၼ်းၽၢတ်ႇဢွၵ်ႇဢႃႈ ၼႃႇ။ ႁဵတ်းသင်လႄႈ မိူင်းႁူမ်ႈတုမ်တူႉၼႆႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ မိူင်းထႆးၼႆႉ တႆးသူၼႆႉ လိူၵ်ႈလႆႈ တေယူႇၸွမ်းထႆးႁႃႉ တေယူႇၸွမ်းဢင်းၵိတ်ႉ ၼႃႇ။ မိူဝ်ႈၼၼ်ႉ ဢင်းၵိတ်ႉမၼ်းဢုပ်ႉပိူင်ႇလူး ႁဝ်းတေယူႇၸွမ်းဢင်းၵိတ်ႉ ယူႇယွမ်းယူႇၽၢႆႇတႂ်ႈဢင်းၵိတ်ႉဢႃႈ။ ဝၼ်းမိူဝ်းၼႃႈမႃး ၽွမ်ႉယူႇႁူမ်ႈၸွမ်းမၢၼ်ႈၼႃႇ။ ႁဵတ်းသင်လႄႈ ဝၼ်းမိူဝ်ႈၼၼ်ႉၼႆႉ ပိူၼ်ႈဢမ်ႇႁွင်ႉတႆးၶေႃႈပိူၼ်ႈပၢႆႈဝႃႈ ႁဝ်းတၢင်ႇလဝ်ႈတၢင်ႇလဝ်ႈ ယင်းၶဝ်ႈမႃးတိၵ်းလႃႇ ပိူၼ်ႈၼၼ်ႉ။ မိူဝ်ႈပိူၼ်ႈႁွင်ႉႁဝ်း ၸင်ႇႁဝ်းမႃး ယွၼ်ႉပိူဝ်ႈသင် ပေႃးႁဝ်းမႃး ႁဝ်းၵူဝ်ၸိူဝ်ႉၶိူဝ်းႁၢႆ ပေႃးၵႂႃႇတၢင်းပုၼ်ႉၼႆႉ ပေႃးႁူမ်ႈတင်းမၢၼ်ႈၼႆႉ မီးႁႅင်းဢင်းၵိတ်ႉမိူဝ်းၵႂႃႇ မိူင်းႁဝ်းလႆႈ မိူင်းႁဝ်းၶိုၼ်း ၶိူဝ်းႁဝ်းလႆႈယူႇၼႂ်း ၶိူဝ်းတႆးႁဝ်း ဢမ်ႇႁၢႆလၢႆၼႆ ဢမ်ႇၸႂ်ႈၼႆ။ သႂ်ႇသႂ်ႇမႃး ၶိူဝ်းတႆးႁဝ်းၼႆႉ ၶႅၼ်းႁၢႆလၢႆၼမ်မႃးၼႃႇ။ ပီႈၼွင်ႉၶဝ်လၢတ်ႈဝႃႈ ၵဝ်ၶႃႈၵေႃႈ တေပၢႆႈၵႂႃႇမိူင်းထႆးထႅင်ႈယဝ်ႉ၊ ၽူႈၼမ်းပိူၼ်ႈႁၵ်ႉၵူၼ်းမိူင်းၼႃႇ။ မႅၼ်ႈႁႃႉ မိူင်းထႆးၼႆႉ ၸၢမ်းသေဝႃႈ ႁဝ်းမႃးမီးလုၵ်ႈဢႃႈ ၼႃႇ၊ မေးႁဝ်းၵိူတ်ႇလုၵ်ႈဢႃႈ လႆႈဝႆႈထႆးမႃး ဝၼ်းမိူဝ်းၼႃႈ။ ပေႃးမၼ်းလႆႈဝႆႈထႆးယဝ်ႉၼႆၼႆႉ ပေႃးၵမ်ႇၽႃႇပႆႇလွင်ႈပႅတ်ႈမၼ်းၼႆ ပေႃးမၼ်းပႆႇတၢႆပႅတ်ႈၼႆ မၼ်းယူႇၵတ်းၵတ်းယဵၼ်ယဵၼ် ဢဝ်ၸူဝ်ႈလုၵ်ႈပၢၼ်လၢၼ်မၼ်းၼၼ်ႉ ၼႃႇ။ ပေႃးႁဵတ်းသိုၵ်းၼႆၵေႃႈ ဢမ်ႇၸႂ်ႈဝႃႈတေလႆႈ ၵဝ်ၵႂႃႇႁဵတ်းသိုၵ်းပလွင်ႈ ႁဵတ်းသိုၵ်းပဢူဝ်း ဢမ်ႇမီးလူး၊ ၵဝ်ႁဵတ်းသိုၵ်းတႆးမႃး ႁဵတ်းသိုၵ်းထႆး သိုၵ်းမိူင်းထႆးၼႆ ပိူၼ်ႈၵေႃႈႁဵတ်းသိုၵ်းၸုမ်းလဵဝ်ၵူၺ်း ၼႃႇ။ ပိူၼ်ႈမႅင်ႇၼႃႈတီႈၵၼ်ၼႃႇ မႅင်ႇပုၼ်ႈၽွၼ်းၵၼ်ၵူၺ်း။ ၽႂ်ၵေႃႈမႃးၵူဝ်မိူင်းထႆးၼႆ ပၢႆႈသိုၵ်းၵေႃႈမီးတီႈ ၼႃႇ၊ မီးမိူင်းထႆးၼႆ ပၢႆႈသိုၵ်းၵႂႃႇ မီးမိူင်းလႂ်ၵေႃႈလႆႈႁဵတ်းဢႃႈ၊ ပေႃးထိုင်ၶိင်ႇထိုင်ၶၢဝ်းၵေႃႈ ၼႃႇ ပိူၼ်ႈၵေႃႈၸူၵ်းဝႂ်လမ်ဝႂ်လႅင်၊ ပေႃးလႆႈဝႂ်လႅင်ၵေႃႈ ယွမ်းႁဵတ်းသိုၵ်းၵႂႃႇ 2 ပီ၊ ပေႃးလႆႈဝႂ်လမ်ၵေႃႈ မိူဝ်းၼွၼ်းပူၵ်းၶႆႇၵွၼ်ႇတီႈႁိူၼ်းမၼ်း ဢမ်ႇမီးၽႂ်ဝႃႈသင်မၼ်းဢႃႈ။ ပိူၼ်ႈမီးပုၼ်ႈၽွၼ်းႁူမ်ႇလူမ်ႈမၼ်းမူတ်းဢႃႈ ၼႃႇ။ လွင်ႈဝႃႈတႆးႁဝ်းလူး ႁဝ်းသမ်ႉတေၸႂ်ၵႅပ်ႈဝႆႉ ၸၢႆးၸွမ်ၼႆႉ ၵႂႃႇပၼ်ႁႅင်းပလွင်ႈ ဢဝ်ဢွၵ်းဢေႃသုၼ်ႇလႆႈဝူၼ်ႉၼႃႇ ဝႃႈၶဝ်ၵႂႃႇပၼ်ႁႅင်းၶဝ်၊ ပၼ်ႁႅင်းၶဝ်ၼႆႉ ပၼ်ႁႅင်းၸိူင်ႉ ပၼ်ႁႅင်းႁႂ်ႈၶဝ်လိုပ်ႈပႅတ်ႈၶၢင် KIA၊ ဢမ်ႇၸႂ်ႈဝႃႈ ၵႂႃႇလိုပ်ႈပႅတ်ႈၸၢဝ်းၶိူဝ်းၶၢင် ၼႃႇ။ ပေႃးလိုပ်ႈပႅတ်ႈၸၢဝ်းၶိူဝ်းၶၢင်ၼႆ မၼ်းမိူၼ်ၸိူင်ႉဝႃႈ မၼ်းၵႂႃႇလိုပ်ႈပႅတ်ႈၸၢဝ်းၶိူဝ်း၊ ႁဝ်းလိုပ်ႈပႅတ်ႈၵူၼ်းၵေႃႉ ႁဝ်းယွမ်းၵေႃႉၵူၼ်းမိူင်းႁဝ်းၼႆႉ ၼႃႇ။ ၵူၼ်းမိူင်းႁဝ်းဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ တေလႆႈဢဝ်ၵူၼ်းပလွင်ႈၵူၺ်း၊ ဢမ်ႇၸႂ်ႈဝႃႈ တေလႆႈဢဝ်ၵူၼ်းတႆးၵူၺ်း၊ ဢမ်ႇၸႂ်ႈဝႃႈ တေလႆႈဢဝ်ၶိူဝ်းမႂ်းၵူၺ်း။ ၵူႈၶိူဝ်းၶိူဝ်း တီႈယူႇၼႂ်းၽႅၼ်ႇလိၼ်ႁဝ်းၼၼ်ႉ ပိူၼ်ႈမႃးၵိူတ်ႇယႂ်ႇယူႇၼႂ်းမိူင်းႁဝ်းၼၼ်ႉ တေလႆႈမၵ်းမၼ်ႈပဵၼ်ၵူၼ်းမိူင်းႁဝ်း ၼႃႇ။ သိုၵ်းႁဝ်းဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ တေလႆႈသိုၵ်း မီးသိုၵ်းပလွင်ႈ တေလႆႈၵႅတ်ႇၶႄပၼ်ၸၢဝ်းပလွင်ႈၵူၺ်း ဢမ်ႇၸႂ်ႈ။ ပေႃးႁဵတ်းၸိူင်ႉၼၼ်ၵေႃႈ ၶဝ်ၵေႃႈဢမ်ႇလႆႈယူႇၵတ်းယဵၼ်။ ဢၼ်ပဵၼ်တႆးၵေႃႈ တေၵႂႃႇတင်ႈတပ်ႉသိုၵ်းတႆးၶိုၼ်းတိုၵ်းၶဝ်၊ ဢၼ်ပဵၼ်ၶၢင်ၵေႃႈ တင်ႈသိုၵ်းၶၢင်ၶိုၼ်းတိုၵ်းၶဝ်၊ ၶဝ်ဢမ်ႇတေႁႂ်ႈၵတ်းယဵၼ်ၼႃႇ ၶဝ်ၵေႃႈ ဢမ်ႇၵတ်းယဵၼ်လႆႈ။ ပေႃးၶဝ်ႁူမ်ႇလူမ်ႈပၼ်လႆႈ ၵူႈၸၢဝ်းၶိူဝ်းၼၼ်ႉၼႆ ၶိူဝ်းလႂ်ၵေႃႈ ပေႃးမႃးႁဵတ်းၸဝ်ႈႁဵတ်းသိုၵ်းၶဝ်လႄႈ ပေႃးၵႅတ်ႇၶႄ ႁဝ်းႁူမ်ႈၵၼ်ၵႅတ်ႇၶႄ ဝႆႉပၼ်လွင်ႈၽဵင်ႇပဵင်း ၼႃႇ။ ဢမ်ႇၸႂ်ႈဝႃႈ မႃးတူၺ်းၼႃႈၼႆႉ ပဵၼ်တႆးၼႃႇ လွင်ႈၼႆႉ ပေႉၵိၼ်ၼႃႇ ပေႉၼႃႇ တွင်ႈၵတ်းယဵၼ်ၶႃႈၼႃႇ ၵတ်းယဵၼ်ၼေႃႈ။ တႆးၵေႃႈ ပေႃးႁဵတ်းၼၼ် တွင်ႈတႆးၵတ်းယဵၼ်ၶႃႈ။ ၼႂ်းမိူင်းတႆးၼႆႉ ၼႂ်းမိူဝ်ႈၵူႈပွၵ်ႈ RCSS ၵုမ်းၵမ်ၼႂ်းမိူင်းတႆးပွတ်းၸၢၼ်း သုၼ်ႇယႂ်ႇၼေႃႈ ႁဝ်းဝႃႈၼႃႇ ဢမ်ႇၸႂ်ႈၵူႈၸႄႈဝဵင်းၵေႃႈ သုၼ်ႇယႂ်ႇ ၸၢဝ်းၶိူဝ်းလႂ်သေဢမ်ႇဝႃႈ ပေႃးလူဝ်ႇလႆႈသိုၵ်းႁဵတ်းမူတ်းဢႃႈ၊ ပေႃးလူဝ်ႇလႆႈတူၺ်းထိုင်မူတ်းဢႃႈ။ မိူဝ်ႈၼၼ်ႉၼႆႉ ၸွင်ႇၽႂ်ၸင်း RCSS ၶႃႈၼႃႇ၊ ၸင်းၶႃႈၵူၺ်း မိူဝ်ႈၼၼ်ႉ ၼႃႇ။ ယွၼ်ႉပိူဝ်ႈသင် မိူဝ်ႈၵူႈပွၵ်ႈၼႆႉ မီးၸုမ်းပျီႇတူႉၸိတ်ႉ မၢင်ၸုမ်း ပေႉၵိၼ်ၵူၼ်းမိူင်းၼႃႇ၊ RCSS မိူဝ်းၽဵဝ်ႈပႅတ်ႈ ၸုမ်းမၼ်းပေႉၵိၼ်ၵူၼ်းမိူင်း။ ၵူၼ်းမိူင်းၼႆႉ ၶိုၼ်းႁၵ်ႉ RCSS ၵႃႈႁိုဝ် ၼႆၶႃႈၼႃႇ။ RCSS မႃးၼႆ ပေႃးၵဵပ်းသိုၵ်းမၼ်းၵေႃႈ ၵဵပ်းဢေႃႈ၊ ပေႃးၵဵပ်းၶွၼ်ႇမၼ်းၵေႃႈ ၵဵပ်းဢေႃႈ။ ၵူၺ်းၵႃႈဝႃႈ မၼ်းပေႃးႁၢဝ်ႈႁႅင်း ၵူၼ်းမိူင်းတိုၵ်ႉယူႇလႆႈၵိၼ်လႆႈ ထူၺ်ႈၸႂ်ငၢႆႈ၊ ၵႂႃႇတၢင်းလႂ်ၵေႃႈ မီးလွင်ႈႁူမ်ႇလူမ်ႈဢေႃႈ။ မိူဝ်ႈၼၼ်ႉၼႆႉ ၸွင်ႇၽႂ်ၸင်းႁႃႉ ဢမ်ႇၸင်း ၼႃႇ။ သိုၵ်း RCSS ပေႃႇမိူဝ်းၼႆႉ မၼ်းပေႃႇမိူဝ်းၼႆႉ မၼ်းမိူဝ်ႈၸဝ်ႈမိူင်းၸိုၼ်ႈတႅၵ်ႇၼၼ်ႉၼႃႇ၊ ၸဝ်ႈမိူင်းၸိုၼ်ႈတႅၵ်ႇမႃးၼႆႉ ၶူဝ်းလၢႆးပေႃႇမႃးမိူဝ်ႈၼၼ်ႉၼႃႇ၊ မိူဝ်ႈလိုပ်ႈပႅတ်ႈၸဝ်ႈမိူင်းၸိုၼ်ႈ ပေႉၵိၼ်ၵူၼ်းမိူင်းၼႃႇၶႃႈလူး မိူဝ်ႈၼၼ်ႉ။ ပေႃးဝႃႈတႅၵ်ႇၵၼ်ဢဝ်ၼႆ ပေႃးၵႂႃႇယူႇၸမ်မၢၼ်ႈၼႃႇ မၢၼ်ႈၶဝ်ဝႃႈႁိုဝ်လႃႇ၊ ပေႃးသူဢမ်ႇပေႉၵိၼ်ၵူၼ်းမိူင်းသူၼႆ ႁဝ်းဢမ်ႇယုမ်ႇသူဝႃႈသူတေမႃးယူႇၸမ်ႁဝ်းၼႆ၊ ပေႃးသူပေႉၵိၼ်ၵူၼ်းမိူင်းသူ ႁဝ်းႁၼ်ဢဝ် ႁဝ်းယုမ်ႇဢဝ် ဝႃႈသူတႅၵ်ႇၵၼ်ၽိတ်းၵၼ်တႄႉၼႆ။ ၵမ်းၼႆႉ ၸဝ်ႈမိူင်းၸိုၼ်ႈမိူဝ်းပေႉၵိၼ်ၵူၼ်းမိူင်း၊ ၵူၼ်းမိူင်းသမ်ႉမိူဝ်းတၢင်ႇသိုၵ်း မႃးတၢင်ႇတၢင်းလွႆတႆးလႅင်း ႁႂ်ႈလွႆတႆးလႅင်းၼႆႉ သူင်ႇသိုၵ်းမိူဝ်းၼႃႇ။ ၸဝ်ႈသိုၵ်းၵေႃႈ သူင်ႇၶူဝ်းလၢႆးမိူဝ်းၼႃႇ မိူဝ်ႈၼၼ်ႉ ၼုင်ႈၶူဝ်းလၢႆးမိူဝ်း တင်ႈတႄႇမိူဝ်ႈၼၼ်ႉၼေႃႈ။ ပေႃးမိူဝ်းၵႂႃႇပုပ်ႉၼႆ မိူဝ်းတႃႇပႅတ်ႈၸဝ်ႈမိူင်းၸိုၼ်ႈ၊ တႃႇပႅတ်ႈၸဝ်ႈမိူင်းၸိုၼ်ႈ ပႆႇယဝ်ႉ ၵိူတ်ႇမႃးၸဝ်ႈထွႆႉ၊ ၸဝ်ႈထွႆႉၼႆႉ ၶႅၼ်းႁၢႆႉ၊ မိူဝ်းမၢင်ပႅတ်ႈၸဝ်ႈထွႆႉ။ ဝၼ်းမိူဝ်ႈၼႆႉ ၵတ်းယဵၼ်ဢဝ်လူး၊ ဝၼ်းမိူဝ်ႈၼႆႉ ၵတ်းယဵၼ်ဢဝ်ၼႃႇ။ သင်ဝႃႈ ပႃႇတီႇမႂ်ႇသုင်ၸိုင်ႈတႆး ဢမ်ႇဢဝ်သိုၵ်း UWSA လႄႈ ၶဝ်ႈမႃး မႃးပေႉၵိၼ်ၵူၼ်းဝၢၼ်ႈၼႆ ၵတ်းယဵၼ်ဢဝ် မိူင်းလၢႆးၶႃႈၼႃႇ။ ၵူၺ်းၵႃႈ မိူဝ်ႈလဵဝ်ၼႆႉ မၼ်းၵတ်းယဵၼ်လႆႈ ယွၼ်ႉမိူဝ်ႈမၼ်းမီးလၢႆၸုမ်းၼႃႇ။ သင်ဝႃႈ SSPP ၵုမ်းၵမ်လႆႈမူတ်းဢႃႈ၊ ဝႃႉၵေႃႈယႃႇပေမႃး၊ ၶူဝ်းလၢႆးၵေႃႈယႃႇပေမႃး၊ မၢၼ်ႈၵေႃႈယႃႇပေမႃး၊ မိူဝ်ႈၼၼ်ႉ မၼ်းလႆႈၵတ်းယဵၼ်ၶိုၼ်းၼႃႇ ၼႃႇ၊ မၼ်းလႆႈၵတ်းယဵၼ်ၶိုၼ်းၼႃႇ။ ပေႃးမီးဝႃႈ ၼႃႈတီႈၵဝ် ၼႃႈတီႈမႂ်းႁေ ၵဝ်ၵေႃႈပၼ်ႁႅင်းၸုမ်းၼႆႉ မႂ်းၵေႃႈပၼ်ႁႅင်းၸုမ်းၼၼ်ႉၼႆ တႃႇၵူၼ်းမိူင်းတေလႆႈၵတ်းယဵၼ်ၼႆႉ မီးၶႃႈၼႃႇ။ ပီႈၼွင်ႉၶဝ်လၢတ်ႈဝႃႈ မီးၶၢင်ၵူၺ်း ဢၼ်ႁတ်းသၢၼ်ၶတ်းလွႆ။ ၶၢင်ၼၼ်ႉ TNLA ၶဝ်ၵေႃႈလီ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ။ ပေႃး TNLA ၸႂ်ႉလွၵ်းလၢႆး ဢဝ်ပေႉၵိၼ်ၸၢဝ်းၶိူဝ်းတၢင်ႇၶိူဝ်းသေ သမ်ႉႁၵ်ႉၸၢဝ်းပလွင်လႄႈ ၶၢင်ၵေႃႈ တိုၼ်းတေဢမ်ႇလႆႈၵတ်းယဵၼ်။ ၵမ်းလိုၼ်းမႃး ၸၢဝ်းၶိူဝ်းတၢင်ႇၸၢဝ်းၶိူဝ်းၵေႃႈ တေပေႉၵိၼ်ၸၢဝ်းၶိူဝ်းပလွင်ၶိုၼ်းၼႃႇ။ ဢၼ်ၼႆႉ ႁဝ်းၶႃႈဢမ်ႇၶႂ်ႈမၼ်းပဵၼ်။ မိူၼ်ၸိူင်ႉတႆးႁဝ်း ၼႂ်းပိုၼ်ႉတီႈၼႆႉ တႆးတပ်ႉသိုၵ်းတႆး ၵုမ်းၵမ်ဝႆႉဢႃႈ ၵႂႃႇပေႉၵိၼ်တၢင်ႇၸၢဝ်းၶိူဝ်းဢႃႈ။ ပေႃးပဵၼ်တႆးပွႆႇလွတ်ႈဢႃႈ ပေႃးပဵၼ်တၢင်ႇၸၢဝ်းၶိူဝ်းတဵၵ်းဢႃႈၼႆ တၢင်ႇၸၢဝ်းၶိူဝ်းၵေႃႈ တိုၼ်းပၢႆႈၵႂႃႇၸူးၶိူဝ်းၶဝ်ၶိုၼ်းၼႆ ၶဝ်ၶိုၼ်းမႃးႁႅၼ်းသိုၵ်းတိုၵ်းၶဝ်ၶိုၼ်းၼႃႇ ၼႃႇ။ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဝႃႈ TNLA ၶဝ်လိုပ်ႈပႅတ်ႈ ၶၢင် KIA လႆႈ။ ပေႃးဝႃႈ ၶၢင် KIA ၼၼ်ႉ ဢမ်ႇယွမ်းဢွၵ်ႇၼႆၼႃႇ မၼ်းတေပဵၼ်ပၢင်တိုၵ်းယႂ်ႇ ၼႂ်းမိူင်းတႆးၼႆႉ။ ၶၢင်လႄႈ TNLA တေပဵၼ်ပၢင်တိုၵ်းယႂ်ႇတေႃႇၵၼ်ၼေႃႈ။ ၵမ်းၼႆႉ ပေႃးပဵၼ်ပၢင်တိုၵ်းယႂ်ႇတေႃႇၵၼ်ၼႆ တင်းသွင်ၽၢႆႇၼႆႉ မီးဢူၺ်းလီဢႃႈ ၼႃႇ။ သိုၵ်းၶၢင်ၵေႃႈ မီးဢူၺ်းလီဢႃႈ တေဢဝ် PDF ၶဝ်ႈမႃး၊ TNLA သမ်ႉ တေဢဝ်ၵူဝ်းၵၢင်ႉၼႆ TNLA ၼၼ်ႉၵေႃႈ တေမီးထႅင်ႈ တၢင်ႇမူႇတၢင်ႇၸုမ်း တေတိုၵ်းၵၼ် တေယဵၼ်းပဵၼ်ပၢင်တိုၵ်းယႂ်ႇ။ ၵမ်းလိုၼ်းမႃး မၢၼ်ႈတေမီးႁႅင်းၶိုၼ်းၼႃႇ ၼႃႇ။ ဢၼ်ၼၼ်ႉတႄႉ ႁဝ်းၶႃႈဢမ်ႇၶႂ်ႈမၼ်းၵိူတ်ႇၶိုၼ်ႈ၊ ၵူၼ်းမိူင်းႁဝ်းၶႃႈ တေတုၵ်ႉၶ ဢမ်ႇယွမ်းဝႆႉဢႃႈ။ ႁဝ်းၶႃႈၼႆႉဢေႃႈ တေၽၢၼ်ဢမ်ႇႁၢင်ႉ တိုၼ်းၽၢၼ်ၼႄႈၼွၼ်းၶႃႈ။ ၸင်ႇလႆႈဝႃႈ ၶႃႈဝႃႈ တႆးၼႆႉ မီးလၢႆၸုမ်းၵေႃႈယဝ်ႉ တိုၼ်းလူဝ်ႇပဵၼ်ၸုမ်းလဵဝ်ၵူၺ်း ၶႃႈဝႃႈၼၼ်ၼႃႇ။ တပ်ႉသိုၵ်းတႆးၼႆႉ ႁဝ်းဢမ်ႇၸၢင်ႈၵႂႃႇပိုင်ႈသင်လူး မိူဝ်ႈလဵဝ်၊ ပိုင်ႈဢိင်တူင်ႇဝူင်းၵူၼ်းတႆးႁဝ်းဢေႃႈ ၼႆၵေႃႈ ၵေႃႉလႂ်လၢတ်ႈၵၢၼ်မိူင်း ဢီႈတွၼ်ႈပိူၼ်ႈ တွၵ်ႇၵႂႃႇတႄႉ ပိုင်ႈဢိင်သင်ၶႃႁဝ်းဢေႃႈ ၼႆ ပေႃးၵႆႉၶဝ်ႈၼွၵ်ႈဢွၵ်ႇၼႂ်းၼႃႇၵေႃႈ ပိူၼ်ႈဢဝ်လွၼ်ႉပႅတ်ႈတႄႉ ၼႆ တိုၵ်ႉတေႁႃလွၼ်ႉၵႂႃႇတၢင်းမိူင်းပၢႆးၽၢႆၶုၼ်ၼႆႉ လွၼ်ႉဢၼ်ထႅင်ႈပႃးႁဝ်းၼႆႉ တႆးႁဝ်းၼႆႉ PDF ၶဝ်ယိုဝ်းတၢႆၼၼ်ႉၼႃႇ ၼႃႇ ၼႆႉမၼ်းၸွမ်းၵႆႉၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်းႁေ ၸွႆႈထႅမ်ၵူၼ်းထူပ်းၽေးၼႆ PDF ၶဝ်တႃႇပႅတ်ႈယဝ်ႉၼႃႇ ၼႃႇ ပဵၼ်ၼႂ်းပိုၼ်ႉတီႈ PDF ၶႃႈၼႃႇ ၵေႃႈ PDF ၶဝ်ဢမ်ႇယွမ်းႁပ်ႉ မၼ်းမိူၼ်ၼၼ်ၼေႃႈ တႄႇဝႃႈ ႁဝ်းဢမ်ႇမီးတပ်ႉသိုၵ်းဢၼ်ၵႄႈၶႄႁူမ်ႇလူမ်ႈမၼ်းႁဝ်းၼႃႇ မိူင်းတႆး မိူၼ်ၸိူင်ႉၼင်ႇ တၢင်းပွတ်းတွင်ႇၵျီးၼႆႉ ပွတ်းၽၢႆၶုၼ် မိူင်းပၢႆးၼႆႉ ၶဝ်ႈမႃးတၢင်းသီႇသႅင်ႇ ႁူဝ်ပူင်းၼႆႉ တေလူင်းမႃးတၢင်းမိူင်းပွၼ်ၼႆႉၼႆႉ မၢၼ်ႈၶဝ်ၼႆႉ ပေႃးၶၢမ်ႇမႃးတင်ႈတပ်ႉသိုၵ်း PDF မိူင်းတႆးၼႆႉ မႃးတင်ႈထႅင်ႈ ၶဝ်ဝႃႈႁိုဝ် ၶဝ်ဝႃႈ သိုၵ်းတႆးၶဝ်ၼႆႉ ဢမ်ႇႁဵတ်းသင်သေမဵဝ်းၼႆဝႃႈ၊ သိုၵ်းတႆးၶဝ်ၼႆႉ ဢမ်ႇၵႅတ်ႇၶႄ၊ သိုၵ်းတႆးၶဝ်ၼႆႉ ဢမ်ႇတိုၵ်းၸိူင်ႉၼႆၼႆဝႃႈ၊ ပွႆႇမၢၼ်ႈယူႇဝႆႉ ယွၼ်ႉပိူဝ်ႈၸိူင်ႉၼၼ် ႁဝ်းလူဝ်ႇမိူဝ်းယူႇဝႆႉဢေႃႈၼႆဝႃႈ။ ၶဝ်ၵေႃႈမႃးၼႃႇ ပေႃးၶဝ်မီးႁႅင်း ၶဝ်တိုၵ်းၽႂ်ၵမ်းၼႆႉ ၶဝ်တိုၵ်းမၢၼ်ႈ ၸုမ်းလႂ်သၢၼ်ၶတ်း တၢင်းၵႂႃႇၶဝ် ၶဝ်တိုၵ်းၵူႈၸုမ်းဢႃႈ။ ထႅင်ႈဝၼ်းမိူဝ်းၼႃႈမႃး ၶဝ်တိုၵ်း တိုၵ်းပတ်းသိုၵ်းတႆးၼၼ်ႉလႄႈ ၼႃႇ။ ထၢင်ႇဝႃႈတႆးၼႆႉ ပေႃးသိုၵ်းတႆးၽွမ်ႉၵၼ်ၼႃႇ ယႃႇပေမုင်ႈ ယႃႇပေႁိပ်ႈမႆႈၸႂ်ဝႃႈ ၵူဝ်ပလွင်ႈမႃးၽွမ်ႉႁဝ်း ၵူဝ်ပဢူဝ်းမႃးၽွမ်ႉႁဝ်း ၵူဝ်ဝႃႉမႃးၽွမ်ႉႁဝ်း ယႃႇမႆႈၸႂ် ၼႃႇ။ ပေႃးႁဝ်းပဵၼ်ၸုမ်းလဵဝ် ႁဝ်းမီးႁႅင်းဢၼ်ၼၼ်ႉၼႃႇ ၶဝ်ဢမ်ႇၽွမ်ႉ ပေႃးထိုင်တီႈလႆႈတိုၵ်းၵၼ်ၵေႃႈ ႁဝ်းမီးႁႅင်းလႆႈတိုၵ်းဢႃႈ ၼႃႇ။ ပေႃးဢမ်ႇလႆႈတိုၵ်းၵၼ် ဢုပ်ႇၵၼ်ၼႆ ၶႅၼ်းပဵၼ်ဢဵၼ်ႁႅင်းၼွင်ဝၢၼ်ႈမိူင်းႁဝ်းယဝ်ႉ ၼႃႇ။ ႁဝ်းၶႂ်ႈဢွၼ်ႁူဝ်ၶဝ်ၵေႃႈလႆႈ ပေႃးၶဝ်ၵႄႈလိူဝ်ႁဝ်း ပၼ်ၶဝ်ဢွၼ်ႁူဝ်ၵေႃႈ ဢမ်ႇပဵၼ်သင် ၼႃႇ။ ဢၼ်ၼႆႉ တႆးႁဝ်းလူဝ်ႇၸႂ်ၵႂၢင်ႈၼႆႉၼႃႇ။ ဢၼ်တၢင်းသုတ်းတႄႉ ႁဝ်းယႃႇပေႁဵတ်းၵႂႃႇမုင်ႈမွင်း ပိူၼ်ႈတေမႃးၽွမ်ႉတႆး တႆးလူဝ်ႇႁႃလွၵ်းလၢႆးၽွမ်ႉမၼ်းႁႂ်ႈလႆႈ ဢၼ်ၼၼ်ႉၸင်ႇၶႃႈဝႃႈၼႃႇ။ ဢမ်ႇၸႂ်ႈဝႃႈ ၶႃႈၵႂႃႇယွင်ႈထီႇၼႆႉၶဝ် ၵႂႃႇယွင်ႈသိုၵ်းပလွင်ႈၼႆႉ ႁၢမ်ႈႁႂ်ႈၶႃႈယွင်ႈသိုၵ်းတႆးလႆႈၸိူင်ႉႁိုဝ်လႃႇ ၼႂ်းမိူဝ်ႈၶဝ်ဢမ်ႇၽွမ်ႉၵၼ်။ ပိူဝ်ႈၶႃႈၵႂႃႇယွင်ႈသိုၵ်းတႆး ပၼ်ႁႅင်းၶူဝ်းလၢႆး ပၼ်ႁႅင်းၶူဝ်းလၢႆး ဢၼ်ပဵၼ်ၵူၼ်းၶူဝ်းၶဵဝ် ၸင်းၶႃႈလူးၼႆ ၵူႈဝၼ်း ဢမ်ႇၸႂ်ႈၶႃႈၼႄႇ။ ပေႃးၶႃႈၵႂႃႇပၼ်ႁႅင်းၶူဝ်းၶဵဝ်လူး ၸွင်ႇၵူၼ်းဢၼ်ပၼ်ႁႅင်းၶူဝ်းလၢႆးလႃႇၶႃႈၼႄႇ။ ၵူႈဝၼ်းၼႆႉ ၸၢမ်းသေၶႃႈယုၵ်ႉယွင်ႈ SSPP ၶဝ်ႁဵတ်းႁႂ်ႈၸိုဝ်ႈၸႂ်ႈၼႆ တၢပ်ႈမိူၼ်ၸိူင်ႉတႆးဢွၼ်ႇတူၺ်းၶႃႈလူး ၸွင်ႇၶႃႈတေယူႇလႆႈ ဢမ်ႇယူႇလႆႈ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ႁဝ်းလူဝ်ႇဢဝ်လွင်ႈတႄႉမႃးလၢတ်ႈၼႄၵၼ်ၼႃႇ မႃးတေႃႇတႆႇၶႆႈၼႄၵၼ် လၢတ်ႈၼႄၵၼ်ၵူၺ်း။ မိူၼ်ၸိူင်ႉပီႈၼွင်ႉႁဝ်းဝႃႈ ၽွမ်ႉၵၼ်ၼႆႉ လီသေပိူၼ်ႈယဝ်ႉ မၼ်းမီးလၢႆလၢႆ မၼ်းမီးလၢႆလၢႆ ဢဝ်တႄႉၶႃႈ လူႇတႆးၼႃႇ ပေႃးဢမ်ႇၽွမ်ႉၵၼ် ပေႃးဝႃႈၼႃႇ TNLA ၶဝ်လႆႈမိူင်းၵႂႃႇယဝ်ႉ ၸွင်ႇတႆးႁဝ်းယွမ်းႁပ်ႉ၊ ဢမ်ႇယွမ်းႁပ်ႉၶႃႈ။ ၶႃႈယုမ်ႇယမ် ဢမ်ႇယွမ်းႁပ်ႉၼႃႇ။ မိူဝ်ႈလဵဝ်ၼႆႉ TNLA ၶဝ်ပူၵ်းၵႂၢင်လႆႈ ပူၵ်းဢလၢမ်ႇၶဝ် ၵႂၢင်လႆႈတႅမ်ႈလိၵ်ႈၶဝ်ၼႆ တႆးၼႆႉ ၸႂ်ပေႃးၶိုၼ်ႈၸိုတ်ႈၸိုတ်ႈ ဢမ်ႇၸႂ်ႈၼႆ မိူဝ်ႈလဵဝ်ၼႆႉ ၸႂ်ပေႃးၶိုၼ်ႈၶိုၼ်ႈႁၢၼ်ႉႁၢၼ်ႉ ဢမ်ႇၸႂ်ႈၼႆၼႃႇ။ ထၢမ်ဝႃႈ ၶဝ်ၽိတ်းႁႃႉ၊ ၶဝ်ႁဵတ်းၼၼ်ႉ ၶဝ်ဢမ်ႇၽိတ်းၶႃႈလူး။ ယွၼ်ႉပိူဝ်ႈသင် ၶဝ်ၶႂ်ႈလႆႈ ၶဝ်ႁဵတ်း ၶဝ်တိုၵ်းတႄႉလူး။ ၶဝ်ပဵၼ်ၸုမ်းလဵဝ် ၶဝ်ဢမ်ႇၸၢင်ႈထႅၵ်ႈၽေးလူး။ တႆးႁဝ်းသမ်ႉဝႃႈ မိူင်းတႆးဢိူဝ်ႈ မိူင်းတႆးဢိူဝ်ႈ မိူင်းတႆး ပိူၼ်ႈႁွင်ႉမႃ ပိူၼ်ႈႁွင်ႉဝႃႈ မႃၶႅၼ်လုပ်ႇဝႆႉၼႃႇ၊ ပိူၼ်ႈႁွင်ႉဝႃႈ မႃႁူင်ႇၵႂၢင်ႈ မႃႁူင်ႇၵၢင်ႈ မႃၶႅၼ်လုပ်ႇ။ ၸိုဝ်ႈဝႃႈ မိူင်းတႆးဢိူဝ်ႈ မိူင်းတႆး သိုၵ်းတႆးမၼ်းသုတ်းဢွၵ်ႇယူႇၸွမ်း တီႈလႂ်မီးႁူၺ်ႈလႂ် တီႈလႂ်မီးႁူၺ်ႈၵၢၼ်းဢႃႇ ယူႇတီႈၼၼ်ႈ၊ တီႈလႂ်မီးလွႆၵၢၼ်းၶိုၼ်ႈ ယူႇတီႈၼၼ်ႈ။ ၼႂ်းဝဵင်းပၼ်ပိူၼ်ႈ ယူႇသဵင်ႈၵူႈဝဵင်း ၵူႈဝဵင်း ၶဝ်ဝႃႈ မိူင်းတႆးဢိူဝ်ႈ မိူင်းတႆးဢိူဝ်ႈ မၼ်းတႃႇလီလႃႇၶႃႈၼႆႉ။ ပေႃးပိူၼ်ႈၵႂႃႇတင်ႈ ပေႃးပိူၼ်ႈၵႂႃႇပူၵ်းလိူင်ႇၶဵဝ်လႅင် ဢဝ်ပိူၼ်ႈၵႂႃႇပူၵ်းဢလၢမ်ႇပိူၼ်ႈ သမ်ႉဝႃႈၽိတ်းၸႂ်ဝႃႈ၊ ပိူၼ်ႈၵႂႃႇၽဵဝ်ႈပဵၼ်လိၵ်ႈၶဝ် သမ်ႉဝႃႈၽိတ်းၸႂ်ဝႃႈ၊ ပေႃးပိူၼ်ႈၵႂႃႇၺွပ်းၵူၼ်းႁဝ်းမႃးႁဵတ်းသိုၵ်း သမ်ႉဝႃႈၽိတ်းၸႂ်ဝႃႈ။ ပေႃးသူၽိတ်းၸႂ် သူလူဝ်ႇၽွမ်ႉၵၼ်ၼႃႇ၊ သူဢမ်ႇၶႂ်ႈပိူၼ်ႈမႃးၺွပ်းၵူၼ်းႁဝ်းၵႂႃႇႁဵတ်းသိုၵ်းၵေႃႈ သူလူဝ်ႇၽွမ်ႉၵၼ်ၼႃႇ။ သူဢမ်ႇၶႂ်ႈပိူၼ်ႈပူၵ်းတႄႉ ဢလၢမ်ႇမိူင်းတႆး သူလူဝ်ႇၽွမ်ႉၵၼ်ၼႃႇ၊ သႂ်ႇဢလၢမ်ႇမိူင်းတႆး ပူၵ်းၵူႈတီႈၵေႃႈ ဝႃႈပိူၼ်ႈယႃႉပေပၢႆႉလိၵ်ႈတႆးဢိူဝ်ႈၼႆ ဢွၼ်ၵၼ်မႃးသၢၼ်ၶတ်းတႅမ်ႈလိၵ်ႈ သၢၼ်ၶတ်းတႆးတႄႉၼႆ သၢၼ်ၶတ်း ပေႃးဝႃႈဢမ်ႇၶႂ်ႈပိူၼ်ႈတႅမ်ႈ ပေႃးဝႃႈဢမ်ႇၶႂ်ႈပိူၼ်ႈယႃႉ ႁဝ်းလူဝ်ႇမီးသိုၵ်းႁူမ်ႇလူမ်ႈဝႆႉၼႃႇ။ မိူဝ်ႈလဵဝ်ၼႆႉ ဝႃႈပိူၼ်ႈမႃးၼႆ ၼႂ်းဝဵင်းပိူၼ်ႈ ဢဝ်ၵႂႃႇသဵင်ႈၵူႈဝဵင်း ဢဝ်ၵိုတ်းဝၢၼ်ႈၼွင် ဢဝ်ၶီႈမိူၼ်ထႅင်ႈ။ ႁဝ်းတေဝႃႈ ဢိူဝ်ႈ လူဝ်ႇၵုင်ႇမုၼ်တႆးဢိူဝ်ႈ လူဝ်ႇၵုင်ႇမုၼ်သိုၵ်းတႆးဢိူဝ်ႈၼႆ ႁဝ်းၵေႃႈ ၵႂႃႇလၢႆးလဵဝ်ၼင်ႇမၢၼ်ႈၼႆႉၼႃႇ။ မၢၼ်ႈၼႆႉ မၼ်းၽိတ်းတၢၼ်ႇႁိုဝ် သိုၵ်းမၢၼ်ႈ ဢဝ်ၸၢဝ်းၶိူဝ်းမၢၼ်ႈ ၶဝ်တေဝႃႈ ၶႅမ်ႉဢိူဝ်ႈ ၵႅဝ်ႈၸိုဝ်ႈၸႂ်ႈ ၵမ်းလိုၼ်းမႃး ၽိူဝ်ႇၶဝ်ႁူႉတူဝ်ၵေႃႈ မီးၼင်ႇလႅင် ပေႃးတၢပ်ႈပၼ်ၶဝ် မၢၼ်ႈၼႆႉ ပေႃးတၢႆ ႁူႉၵႃႈႁိုဝ်ဢႃႈ။ ၽိူဝ်ႇႁူႉတူဝ်မႃးၵေႃႈ ပေႃးလႆႈတူၵ်းလိုၼ်းၼႃႇၶဝ်။ တႆးႁဝ်းၵေႃႈ မိူၼ်ၼၼ်ၼႃႇ ၼႃႇ ယုၵ်ႉယွင်ႈၸုမ်းၵေႃႈ ၸုမ်းမႂ်ႇတိၵ်းတိၵ်းဢေႈ။ ဢၼ်ပၼ်ႁႅင်းၶူဝ်းလၢႆးၵေႃႈ ပၼ်ႁႅင်းလဝ်ႈလပ်းတႃ ပၼ်ႁႅင်းၶူဝ်းၶဵဝ် ပၼ်ႁႅင်းလဝ်ႈလပ်းတႃ။ ပေႃးမီးၵူၼ်းပၼ်ႁႅင်းၶူဝ်းလၢႆးၵေႃႈ မီးၵူၼ်းပၼ်ႁႅင်းၶူဝ်းၶဵဝ်၊ မီးၵူၼ်းပၼ်ႁႅင်းၶူဝ်းၶဵဝ်ၵေႃႈ မီးၵူၼ်းပၼ်ႁႅင်းၶူဝ်းလၢႆးဢႃႈ။ ၸွင်ႇသမ်ႉပဵၼ်ဢဵၼ်ႁႅင်းလူင်ၸိူဝ်ႉၸၢတ်ႈႁဝ်းၼႆႉ ဢမ်ႇပဵၼ်။ ၸွင်ႇဝႃႈ ႁဵတ်းႁိုဝ်ၵေႃႈယဝ်ႉ ႁႂ်ႈသွင်ၸုမ်းၼႆႉ ပဵၼ်မႃးဢၼ်လဵဝ်ၵူၺ်း၊ ဢမ်ႇဝႃႈၶူဝ်းၶဵဝ်ၶူဝ်းလၢႆး၊ ၶူဝ်းၶဵဝ်ၵေႃႈ ထွတ်ႇပႅတ်ႈလႆႈဢႃႈ၊ ၶူဝ်းလၢႆးၵေႃႈ ထွတ်ႇပႅတ်ႈလႆႈဢႃႈ ၼႃႇ။ သိုၵ်းတႆးၼႆႉ မႃးၼုင်ႈၶူဝ်းတႆးပႅတ်ႈလႆႈမူတ်းၵေႃႈ ၽႂ်ၸင်ႇဝႃႈသင်ႁဝ်း ၼႆၶႃႈၼႆႉ။ ၼုင်ႈၶူဝ်းတႆးပႅတ်ႈမူတ်း ယိပ်းၵွင်ႈမူတ်းၵေႃႈ ၽႂ်ဝႃႈသင်ႁဝ်းၶႃႈလႄႈ။ ဢၼ်ၼၼ်ႉဝႃႈ သိုၵ်းၵေႃႉဢဝ်လႆႈသႂ်ႇႁူဝ်သိူဝ်ဝႃႈ၊ ၵေႃႉဢဝ်သႂ်ႇႁူဝ်တင်းတူဝ် ဝၢႆႇလူင်းႁူၺ်ႈဝႃႈ။ ၸိူင်ႉၼႆ တွင်ႈႁဝ်းတေလႆႈဝၢၼ်ႈလႆႈမိူင်းၶႃႈၼႆႉ ဢမ်ႇလႆႈ။ ယၢင်းလႅင်ၶဝ်ၵေႃႈ တေမႃးႁီႇမိူဝ်းၼႂ်းမိူင်းတႆးၼႆႉ၊ ၶၢင်ၶဝ်ၵေႃႈ တေမႃးႁီႇမိူဝ်းၼႂ်းမိူင်းတႆးၼႆႉ၊ PDF ၸၢဝ်းၶိူဝ်းမၢၼ်ႈၶဝ်ၵေႃႈ တေမႃးႁီႇမိူဝ်းၼႂ်းမိူင်းတႆးၼႆႉ ၼႃႇ။ ၵမ်းၼႆႉ ယၵ်ႉၶႆႇၵေႃႈ တေမႃးႁီႇမိူဝ်းၼႂ်းမိူင်းတႆးၼႆႉ ပႆႇႁူႉတူဝ်ထႅင်ႈ။ ၵမ်းၼႆႉ ၸၢဝ်းၶိူဝ်းၼႂ်းမိူင်းတႆးႁဝ်းၼႆႉ တေၸႅၵ်ႇဢဝ် ၵေႃႉဢိတ်းၵေႃႉဢွတ်းၵေႃႈ ၵႂႃႇႁူမ်ႈၶႄႇ ၵႂႃႇႁူမ်ႈမၢၼ်ႈ ၵႂႃႇႁူမ်ႈၸုမ်းၼၼ်ႉၸုမ်းၼႆႉၼႃႇ ပႆႇႁူႉတူဝ်ထႅင်ႈ။ တိုၵ်ႉဝႃႈ ဢၢႆႈၶဵဝ် ဢၢႆႈလၢႆး ဢၢႆႈၶဵဝ် ဢၢႆႈလၢႆး ၵူၼ်းပၼ်ႁႅင်းၶူဝ်းၶဵဝ်ၵေႃႈ ၸင်းၶူဝ်းလၢႆး ၶဝ်ႈၼိူဝ်ႉၶဝ်ႈလိူတ်ႈ၊ ၵူၼ်းပၼ်ႁႅင်းၶူဝ်းလၢႆးၵေႃႈ ၸင်းဢၢႆႈၶဵဝ် ၶဝ်ႈၼိူဝ်ႉၶဝ်ႈလိူတ်ႈ။ ထၢမ်ဝႃႈ ႁဝ်းလႆႈသင်ၵမ်းလိုၼ်းမႃး၊ မႃးလႆႈသင် ပႃးၵၼ်ပၢႆႈၵူၺ်းႁဝ်း ၼႃႇ။ ဢၼ်ပႃးၵၼ်ပၢႆႈၵေႃႈ ပူၼ်ႉၼေႃႈ၊ ၵူၺ်းၵႃႈဝႃႈ တိုၵ်ႉႁႂ်ႈလွၵ်းၼႃးပိူၼ်ႈဢဝ် ၽႅၼ်ႇလိၼ်ႁဝ်းပိူၼ်ႈဢဝ်ဢႃႈ ၼႃႇ။ ၵမ်းၼႆႉ ဢၼ်ပၢႆႈလွၼ်ႉၵေႃႈ ၵႂႃႇႁဵတ်းသိုၵ်း ၵႂႃႇတိုၵ်းၵၼ်တၢႆ ဢမ်ႇတၼ်းလႆႈႁၼ်ၽႂ်လႆႈမိူင်းၵေႃႈ ဢမ်ႇတၼ်းႁူႉ။ ပေႃးတၢႆပႅတ်ႈလၢႆလၢႆဢႃႈ။ ၶိုၼ်းၵိူတ်ႇမႃးထႅင်ႈ တႆးတိုၵ်းၵၼ်ထႅင်ႈ၊ ၵိူတ်ႇမႃးၶိုၼ်းၵႂႃႇႁၢပ်ႇၵွင်ႈ ဝႅၵ်ႇၵွင်ႈထႅင်ႈ ၶိုၼ်းယိုဝ်းၵၼ်တၢႆထႅင်ႈ သုမ်းထႅင်ႈဢႃႈ။ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလႄႈ၊ ဢၼ်ပီႈၼွင်ႉၶဝ် ဝူၼ်ႉဝႃႈ ၸၢႆးၸွမ်ၼႆႉ ပၼ်ႁႅင်းပလွင်ႈ၊ ၸၢႆးၸွမ်ၼႆႉ တေမိူၼ်ၸိူင်ႉတႆးဢွၼ်ႇၼႃႇ၊ ၸၢႆးၸွမ်ၼႆႉ ၸိူင်ႉၼၼ်ၸိူင်ႉၼႆႁႃႉ။ ဝူၼ်ႉတူၺ်းလီလီၶႃႈလႄႈ၊ ၶႃႈပၼ်ႁႅင်းပလွင်ႈ ပၼ်ႁႅင်းတႆး ႁၼ်ဝႃႈၼႆၼႃႇ။ ၶႃႈပၼ်ႁႅင်းၵူၼ်းမိူင်းတႆး ယဝ်ႉၵေႃႈ ႁႂ်ႈတႆးၼႆႉ ဢွၼ်ႁူဝ်လႆႈ၊ ႁႂ်ႈတပ်ႉသိုၵ်းတႆးၼႆႉ ၵႅတ်ႇၶႅင် ၵႅၼ်ႇၶႅင် ၵႅတ်ႇၶႄပၼ်ၵူၼ်းမိူင်းတႆးလႄႈ ဢၼ်ၶႃႈပၼ်ႁႅင်းၼႆႉ။ ဢၼ်ၸိုဝ်ႈဝႃႈ ၶႃႈပၼ်ယုၵ်ႉယွင်ႈ ၶူဝ်းလၢႆး ၶူဝ်းလၢႆး ၵႃႈၶႂ်ႈယုၵ်ႉယွင်ႈဢဝ်ၶူဝ်းလၢႆးၼၼ်ႉၼႃႇ။ ၵူၼ်းတႆးၵူႈၵေႃႉ ဢွၼ်ၵၼ်ၵႂႃႇ ယုၵ်ႉဢဝ်သိုၵ်းၶူဝ်းလၢႆး ၶီႇၶွႆႈလဵပ်ႈ ဝၢၼ်ႈလဵပ်ႈမိူင်းၵေႃႈ မၼ်းပႆႇလႆႈဝၢၼ်ႈမိူင်းႁဝ်း။ ပေႃးဝႃႈယင်းတိုၵ်ႉမီးၶူဝ်းၶဵဝ်ၶူဝ်းလၢႆး မီးၶူဝ်းၶဵဝ်ၶူဝ်းလၢႆး ၵဝ်ပၼ်ႁႅင်း ၵဝ်ပၼ်ႁႅင်းၶူဝ်းလၢႆးၵေႃႈ ဢၢႆႈပၼ်ႁႅင်းၶူဝ်းၶဵဝ်ၵေႃႈ ၶႂ်ႈဢဝ်ႁဝ်းတၢႆဝႆႉလႃႈ။ ပၼ်ႁႅင်းၶူဝ်းၶဵဝ် ဢၢႆႈပၼ်ႁႅင်းၶူဝ်းလၢႆး ၶႂ်ႈဢဝ်ႁဝ်းတၢႆဝႆႉလႃႈ။ ပေႃးႁဵတ်းၼၼ်ၼႃႇ မၼ်းမိူၼ်ႁဝ်းၵၼ်ၶိုၼ်းၶႃႈၵၼ်တၢႆၵၼ်လႃႈ ငူးၵိၼ်ႁၢင်ၵၼ်လူး။ ပဵၼ်ငူးၵိၼ်ႁၢင်ၵၼ်ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆ ႁဝ်းၶႃႈၶႂ်ႈဢဝ်လွင်ႈၼႆႉသေလႄႈ မႃးတႅၵ်ႈၼိူင်းၵၼ်။ ဢၼ်ၶႃႈဝႃႈ ပၼ်ႁႅင်း TNLA လိုပ်ႈတပ်ႉသိုၵ်းၶၢင်ဢွၵ်ႇမိူင်းတႆးဝႃႈၼၼ်ႉ ထၢမ်ဝႃႈၽိတ်းႁႃႉ ၽိတ်းၶႃႈလူး။ ႁဵတ်းႁိုဝ်လႃႇၼႆ ပေႃးဝႃႈသိုၵ်းၶၢင်ၶဝ်မႃးယူႇၼႂ်းမိူင်းၶၢင် မိူင်းၶၢင်ၶဝ်ႁူမ်ႇလူမ်ႈလွတ်ႈလႅဝ်းလႆႈလီယဝ်ႉၼႆ ၶၢင်ၶႂ်ႈမႃးၸွႆႈမိူင်းတႆးၵေႃႈမႃးလႄႈ ၸၢင်ႈၶဝ်မႃးထႅင်ႈၵေႃႈ ယင်းလႆႈထႅင်ႈၵႂႃႇၼေႃႈ ၸႂ်ႈၶႃႈၼႆႉ။ ၼႂ်းမိူင်းၶဝ်ဢဝ်ပႆႇယဝ်ႉဢႃႈၼႃႇ ၵႂႃႇတၢင်းပုၼ်ႉ ၵႂႃႇတၢင်းႁူမ်ႇမၢၵ်ႇလၢင်းၼေႃႈ မိူင်းႁူမ်ႇမၢၵ်ႇလၢင်း ၸၵႅင်းတႆး ၵႂႃႇပေႉၵိၼ်ၸၢဝ်းၶိူဝ်းတႆးလႅင်ၼႃႇ ၵႂႃႇပေႃႉပႅတ်ႈၵွင်ပႅတ်ႈမွင်း ၵႂႃႇယႃႉပႅတ်ႈၽိင်ႈငႄႈၽိင်ႈထုင်း။ ပေႃးပဵၼ်ၸၢဝ်းၶိူဝ်းတႆးလႅင် ယွပ်းမႆႉသိုၵ်း ဢဝ်ၶိုၼ်ႈၼႃႈသိုၵ်း ဢမ်ႇပၼ်ပဵၼ်ၸဝ်ႈပဵၼ်ပူႇဢီႈၵေႃႉ ဢၼ်ၶၢင်ႁဵတ်းၼႆႉ ထုၵ်ႇၶႃႈၼႆႉ ဢမ်ႇထုၵ်ႇၶႃႈၼႃႇ။ တၵ်ႉတႃႇၶၢင်ႁဝ်းမႃး ၵႂႃႇယူႇတီႈလႂ် ႁဝ်းလူဝ်ႇမီးသိုၵ်းၶၢင်ႁဝ်းဢေႃႈ။ ပေႃးပဵၼ်တႆးႁဝ်းၵႂႃႇ ႁဝ်းဢမ်ႇလႆႈ။ တႄႉတႄႉၼႆႉ ၶၢင်ၼႆႉ ၸႂ်ၵူတ်ႉဢႃႈၼႃႇ။ မၼ်းႁဵတ်းၵႅင်ႈဝႃႈႁိုဝ်လႃႇၼႆ မၼ်းႁဵတ်းၵႅင်ႈဝႃႈ မိူင်းတႆးဝႃႈၼႆ ႁဝ်းဢမ်ႇၸႂ်ႈဢဝ်မႃးပဵၼ်မိူင်းႁဝ်းလူးၼႆဝႃႈ၊ ႁဝ်းပဵၼ်ၵိင်ႇၽႄမိူင်းႁဝ်းၵူၺ်းၼႃႇၼႆဝႃႈ။ ၸဝ်ႈၾႃႉသႅၼ်ဝီပၼ်ႁဝ်းၼႃႇၼႆ ႁဝ်းၼႆႉ ဢမ်ႇလုမ်းၵုမ်လုမ်းမူၼ်ၼႆဝႃႈ။ မိူင်းပလွင်သူမီးတီႈလႂ်လႃႇ မၼ်းဝႃႈၼႃႇ။ ဢၼ်မၼ်းဝႃႈၼၼ်ႉတႄႉ မၼ်းသူၼ်းႁႂ်ႈတႆးလႄႈပလွင်မၢင်ၵၼ်ၼႃႇ။ ဢၼ်ၸႂ်ႈၼႆႉ တွၼ်ႈတႃႇမၼ်းၼၼ်ႉ ၵျွၵ်ႉယူႇဝႃႈ ၸၢဝ်းၶိူဝ်းၶၢင်ႁဝ်းယူႇတီႈလႂ် ႁဝ်းလူဝ်ႇမီးတပ်ႉသိုၵ်းၶၢင်ႁဝ်းတီႈၼၼ်ႈဢေႃႈၼႆ။ တႆးႁဝ်းလူး သင်ၸိူဝ်ႉဝႃႈ သိုၵ်းၶူဝ်းၶဵဝ် ၵႂႃႇယူႇတီႈၽႃၵၢၼ်ႉၼေႃႈ ၸွင်ႇၶၢင်လႆႈၽွမ်ႉ ဢမ်ႇၽွမ်ႉၶႃႈ။ သိုၵ်းၶၢင်မႃးယူႇမူႇၸေႊ ပလွင်ဝၢၼ်ႈႁႆး ဢမ်ႇဝႃႈသင်လူး။ ႁဝ်းၸႂ်လီမွၵ်ႈၵႃႈႁိုဝ် သိုၵ်းတႆးႁဝ်း ၼႆႁႃႉ၊ ၸႂ်လီၵူၼ်း ဢမ်ႇလႆႈၵူင်ၵၼ်ၼႆ သိုၵ်းတႆးႁဝ်းၼႆႉ ၼႃႇ။ ယၶႅင်ႇမႃးၵေႃႈ ဢမ်ႇဝႃႈသင်၊ ၸၢမ်းသေဝႃႈ သိုၵ်းၶူဝ်းၶဵဝ်ၶူဝ်းလၢႆးၵေႃႈ ယူႇလႆႈလူး မိူင်းယၶႅင်ႇၼၼ်ႉ။ ထုၼ်းမႅၼ်ႈၼႆႉ ၶဝ်ၶၢင်ႈထၢင်ႇလႆႈၵႂႃႇယူႇ ပူၼ်ႉ 3 ဝၼ်း ထုၼ်းမႅၼ်ႈၼႆႉ ၶဝ်လိုပ်ႈပႅတ်ႈၵမ်းလဵဝ်ဢႃႈ ၼႃႇ။ ပိူၼ်ႈၼႆႉမႃးယူႇမိူင်းႁဝ်း ပႆႇလႆႈမႃးလႃႈ ၼႃႇ။ ပေႃးၶဝ်ဢမ်ႇယူႇလႆႈ ၶဝ်တေပၢႆႈလႆႈ မိူဝ်ႈလဵဝ်ၼႆႉ၊ ပေႃးဢမ်ႇယူႇလႆႈၵေႃႈ ထွႆဢွၵ်ႇ ထွႆဢွၵ်ႇၼႃႇ ၼႆ သိုၵ်းတႆးႁဝ်း။ ဢၼ်လႂ်ပဵၼ်ဝဵင်း ပိူၼ်ႈဢဝ်ၵႂႃႇလႆႈ၊ ဢၼ်လႂ်ပဵၼ်ႁူၺ်ႈပဵၼ်လွႆ ၵၢၼ်ႉၶိုၼ်ႈလႆႈ ၼႆ သိုၵ်းတႆးႁဝ်း။ ဢၼ်ၼႆႉ ထၢင်ႇလႆႈသိုၵ်းတႆး ဢမ်ႇၸႂ်ႈ။ တႄႇဝႃႈ တီႈမၼ်းလႆႈပဵၼ်ၸိူင်ႉၼၼ်ၼႃႇ တီႈမၼ်းဢမ်ႇၽွမ်ႉၵၼ်ၼႆၵေႃႈ ပေႃးၽွမ်ႉၵၼ်ၼႆ ဝႃႉမႃးၵေႃႈ ပဵၼ်ဢူၺ်းလီၵၼ်လႄႈ။ ပေႃးႁဝ်းမီးၽူႈၶဵၼ် ႁဝ်းႁွင်ႉသူမႃးၸွႆႈ၊ ပေႃးႁဝ်းပေႉဢဝ်ၽူႈၶဵၼ်ဢွၵ်ႇၵႂႃႇ သူမိူဝ်းၶိုၼ်းလႄႈ ၼႃႇ။ ပေႃးသူမီးၽူႈၶဵၼ် ႁဝ်းတေမိူဝ်းၸွႆႈဢႃႈ။ ပေႃးၽူႈၶဵၼ်မူတ်းၵႂႃႇ ႁဝ်းတေၶိုၼ်းမႃးၶိုၼ်းၼႃႇ ႁဝ်းဢမ်ႇမိူဝ်းယူႇ။ မၼ်းလူဝ်ႇႁဵတ်းၼႆ ဢူၺ်းလီၵၼ် ဢမ်ႇၸႂ်ႈဝႃႈ ဢူၺ်းလီၵၼ်ၼေႃႈ မႃးၶုတ်းၶမ်း ဢူၺ်းလီၵၼ်ၼေႃႈ မႃးႁဵတ်းႁိူၼ်းသႂ်ႇ ဢူၺ်းလီၵၼ်ၼေႃႈ မႃးၶီႈသႂ်ႇၼႂ်းႁိူၼ်းၼႃႇ။ ဢူၺ်းလီ ဢူၺ်းလီ မၼ်းဢမ်ႇၸႂ်ႈၶႃႈလႄႈ လၢႆးပႃႇတီႇမႂ်ႇသုင်ၸိုင်ႈတႆးၶႃႈ ႁဵတ်းၼႆ လွင်ႈတႄႉ မၼ်းဢမ်ႇၸႂ်ႈၸိူင်ႉၼၼ်ၶႃႈလူး ၼႃႇ။ ဢမေႇရိၵၢၼ်ႇမႃး ဢမေႇရိၵၢၼ်ႇမႃးမိူင်းၵဝ်းလီတႂ်ႈ ၵဝ်းလီတႂ်ႈၼႆႉ ႁဵတ်းႁႂ်ႈၶႄႇဢမ်ႇႁတ်းပေႉၵိၼ် ၵဝ်းလီၼိူဝ်ဢမ်ႇႁတ်းပေႉၵိၼ်မၼ်း ၽႂ်ဢမ်ႇႁတ်းပေႉၵိၼ်မၼ်း ၽႂ်ဢမ်ႇႁတ်းယိုဝ်းမၼ်း ယွၼ်ႉပိူဝ်ႈသင် ဢမေႇရိၵၢၼ်ႇမႃးၸွႆႈမၼ်းၼႃႇ မၼ်းပႆလဵင်ႉဢမေႇရိၵၢၼ်ႇၼႃႇ ၸၢႆႇငိုၼ်းပၼ်ဢမေႇရိၵၢၼ်ႇၼႃႇ ဢမေႇရိၵၢၼ်ႇၵေႃႈ တေႃႉၵွင်ႈမႃးဝႆႉမိူင်းမၼ်းၼႃႇ ႁူမ်ႇလူမ်ႈမၼ်းၼႃႇ ဢမေႇရိၵၢၼ်ႇတေမိူဝ်းၼႃႇ ပၼ်မိူဝ်းယဝ်ႉၼႆႉ ၼႃႇ တေထွႆပၼ်ထွႆယဝ်ႉၼႆႉ။ ႁဝ်းၵေႃႈ ပေႃးဝႃႈ ပိုၼ်ႉတီႈၼႆႉ လူဝ်ႇတိုၵ်းမၢၼ်ႈၼႃႇ မၢၼ်ႈမႃးပေႉၵိၼ်ႁဝ်း မၢၼ်ႈၼႆႉၼေႃႈ လိုပ်ႈၵၼ်ဢွၵ်ႇ လိုပ်ႈမၢၼ်ႈဢွၵ်ႇမိူင်းႁဝ်းၼႆႉ ပေႃးဝႃႈ ဝႃႉမႃးၸွႆႈ ႁဝ်းလူဝ်ႇပၼ်ငိုၼ်းဝႃႉထႅင်ႈဢႃႈၼႃႇ တီႈတႄႉမၼ်း ဢမ်ႇၸႂ်ႈၶႃႈၼႃႇ။ ဢမ်ႇၸႂ်ႈဝႃႈ မႃးႁိူၼ်းႁဝ်း ၵူၼ်းဝၢၼ်ႈၵူၼ်းမိူင်း ႁဝ်းႁတ်းယူႇ ဝႃႉမႃးယူႇပႅတ်ႈႁႃႉ။ ၵေႃႈၼႂ်းပိုၼ်ႉတီႈၼႆႉ ၵူၼ်းၵေႃႉၼႆႉ ပၼ်ႁႅင်းၶူဝ်းလၢႆး ဝႃႉၵေႃႈဢဝ်တၢႆပႅတ်ႈႁႃႉ။ တၢႆဢဝ်သမ်ႉဢမ်ႇႁူႉၸွမ်း ဢမ်ႇၸႂ်ႈ ဢမ်ႇပဵၼ် ဢမ်ႇမီး ဢမ်ႇၵိူတ်ႇၶိုၼ်ႈလွင်ႈၸိူဝ်းၼႆႉ။ ၶဝ်လႃႈလီႈသႂ်ႇဢဝ်ၵႂၢမ်းဢဝ်ဝႆႉ ဢမ်ႇၸႂ်ႈလွင်ႈတႄႉ။ ၸိူဝ်းတီႈၵူၼ်းမိူင်းဢၼ်တၢႆၼႆႉ ဝူတ်ႉၵႃႈၵႃႈႁိုဝ်။ ပိူၼ်ႈဢဝ်ၵႂႃႇၼႄဝႃႈပဵၼ်ၶူဝ်းၶဵဝ် တၢႆမၼ်းၶိုၼ်းဢႃႈ ၸင်းၶူဝ်းၶဵဝ်ပႅတ်ႈႁႃႉ။ ပဵၼ်ၼိူဝ်ႉလိူတ်ႈႁဝ်း ႁဝ်းပၢတ်ႇပႅတ်ႈဢႃႈ။ ၼိူဝ်ႉႁဝ်းၼႆႉ မၼ်းယဵၼ်သေတႃႉ ပေႃးဝႃႈပၢတ်ႇပႅတ်ႈၵေႃႈ မၼ်းၵေႃႈဢမ်ႇလႆႈလူး တေလႆႈယႃမၼ်း ဢမ်ႇၸႂ်ႈၶႃႈၼႄႈ။ မိုဝ်းႁဝ်းၼႆႉ မၼ်းၵေႃႈၼုၵ်ႉၶီႈၼႆႉ ႁဝ်းတေတႅပ်းပႅတ်ႈၼႂ်းမိုဝ်းႁဝ်း ဢမ်ႇလႆႈလူး ႁဝ်းတေလႆႈလၢင်ႉဢႃႈ။ အရင်တုန်းက ရှမ်းကို ညီအစ်ကိုလိုလို အတူယှဉ်တွဲခဲ့တာ၊ ဒါပေမဲ့ ရှမ်းက ပြည်သူကို မကာကွယ်နိုင်ခဲ့ဘူး။ မႅၼ်ႈဢဝ်ႁၢၼ်ႉ ပီႈၼွင်ႉၶဝ်ဝႃႈၼႆႉ ၶဝ်ဝႃႈလူး သိုၵ်းတႆးႁဝ်းၼႆႉ ပိူၼ်ႈၸွႆႈတႆးၼႆႉ ၵူဝ်းၵၢင်ႉၼႆႉ ယွမ်းမႃးႁဵတ်းသိုၵ်းတႆးဢေႃႈ ၼႃႇ။ ၵူဝ်းၵၢင်ႉၼႆႉ မႃးႁဵတ်းသိုၵ်းတႆးဢေႃႈ။ ပီႈၼွင်ႉပလွင်တဢၢင်းၼႆႉ မႃးႁဵတ်းသိုၵ်းတႆး မီးတင်းၼမ်ဢေႃႈ။ လီႇသေႃးၼႆႉ မႃးႁဵတ်းသိုၵ်းတႆး မီးတင်းၼမ်ဢေႃႈ။ ယၢင်းလမ်ၶဝ် မႃးႁဵတ်းသိုၵ်းတႆးၼႆႉ မီးတင်းၼမ်ဢေႃႈ။ လႃးႁူႇ မႃးႁဵတ်းသိုၵ်းတႆးၼႆႉ မီးတင်းၼမ်ဢေႃႈ။ တႆးႁဝ်းသမ်ႉ ဢမ်ႇတွၼ်ႉႁူမ်ႇလူမ်ႈပၼ်ၶဝ်၊ တႆးႁဝ်းသမ်ႉ ဢမ်ႇတွၼ်ႉပူၵ်းပွင်ပၼ်ၶဝ်၊ တႆးႁဝ်းသမ်ႉ ဢမ်ႇတွၼ်ႉႁဵတ်းႁႂ်ႈၶဝ်ၶိုၼ်ႈယႂ်ႇ။ ၶဝ်ၸွႆႈတႆး ၶဝ်ၸွႆႈပိုၵ်းၶႃႈၼၼ်ႉၼႃႇ။ ၶဝ်ပႂ်ႉတႆးၼႆႉ တဵင်ႇလွႆပႂ်ႉႁဝ်းၼႃႇ။ တေႃႇထိုင်မိူဝ်ႈၼႆႉၼႆႉ ပိူၼ်ႈတိုၵ်းၵၼ်ဝႃႈ မႃးၵူၼ်ႇမိူင်း ပေႃးပၼ်သိုၵ်းတႆး ပႆႇႁၼ်သဵၼ်ႈတၢင်းလႂ် ၽွမ်ႉၵၼ်ၼႃႇ။ ႁဝ်း ထႃႈပဵၼ်တႆးၵေႃႉၼႆႉ တေယုၵ်ႉယွင်ႈတႆးႁဝ်း ယုၵ်ႉယွင်ႈ မၼ်းၸႂ်ႈငဝ်ႈၶႃႈလူး။ ပေႃးဢမ်ႇႁူႉသမ်ႉဝႃႈ ၸၢႆးၸွမ်ၼႆႉ မၼ်းၵေႃႈပဵၼ်ၸႂ်ၽၢႆႇၼၼ်ႉၽၢႆႇၼႆႉ။ ၶႃႈဝႃႈ ႁႂ်ႈၵူၼ်းမိူင်းတႆး ၵူႈၸၢဝ်းၶိူဝ်း လႆႈယူႇလီၵိၼ်လီ လႆႈၶိုၼ်ႈယႂ်ႇမႂ်ႇသုင် ႁႂ်ႈလႆႈယူႇၼႂ်းၽႅၼ်ႇလိၼ်ဝၢၼ်ႈမိူင်းႁဝ်း ယႃႇပေလႆႈၸူဝ်းၵၼ်ၶဝ်ႈမိူင်းၶႄႇ ယႃႇပေလႆႈၸူဝ်းၵၼ်ပၢႆႈၶဝ်ႈမိူင်းထႆး ႁႂ်ႈယူႇၼႂ်းမိူင်းတႆးသေ ၵူႈၸၢဝ်းၶိူဝ်း ဢွမ်ႇလွမ်ႈၽွမ်ႉသဵင်ပဵင်းပၢၵ်ႇၵၼ်။ ပွႆးပီႈၼွင်ႉတဢၢင်းၶဝ်ၼႆႉၵေႃႈ ႁဝ်းလူဝ်ႇသႂ်ႇၶူဝ်းသႂ်ႇလဵင်းႁဝ်းၵေႃႈ ပၼ်ႁႅင်းၶဝ်ဢႃႈ။ ပွႆးပီႈၼွင်ႉတႆးၼႆႉ ၶဝ်ၵေႃႈလူဝ်ႇၽိတ်ႈမွၵ်ႇၶဝ်မႃး ၵျေႃႇၼႃႇလူး ႁဝ်းၵူႈပွၵ်ႈ ၸႂ်ႈၶႃႈၼႄႈ။ တူၺ်းၶႃႈလႄႈ မိူင်းၵိုင်ၼႆႉ မိူဝ်ႈၵူႈပွၵ်ႈ ၶဝ်ဢမ်ႇတိုၵ်းဢမ်ႇယိုဝ်းၵၼ်ၼႆႉ ပီႈၼွင်ႉတဢၢင်း သႂ်ႇၶူဝ်းတဢၢင်းမႃးတဵမ်တီႈဢႃႈ၊ ပီႈၼွင်ႉတႆး သႂ်ႇၶူဝ်းတႆးတဵမ်တီႈဢႃႈ၊ ဢွၼ်ၵၼ်ၵႂႃႇၼင်ႈတူၺ်း ၼႃႈၶူင်ႇဝေးထီး ဢွၼ်ၵၼ်တူၺ်းၸၢတ်ႈတူၺ်းသႅင် ၸႂ်ႈၶႃႈၼႄႈ။ မိူဝ်ႈၼၼ်ႉ မႃၸင်းၵၼ်ၼႃႇ ၶဝ်ၵေႃႈႁွင်ႉႁဝ်းပေႃႈလဵင်ႉ ႁဝ်းၵေႃႈႁွင်ႉၶဝ်မႄႈလဵင်ႉ ပေႃႈလဵင်ႉဢလႆဢႃႈ ၼႃႇ မႄႈလဵင်ႉလွႆ မႄႈလဵင်ႉႁဝ်း ၼၢႆးလဵင်ႉႁဝ်း ပေႃႈလဵင်ႉႁဝ်း ၼႆၸႂ်ႈၼႄႈ။ ၶဝ်မႃးႁွင်ႉႁဝ်းၵေႃႈႁွင်ႉပေႃႈလဵင်ႉ ႁဝ်းၵေႃႈၺႃး ၶဝ်ၵေႃႈႁွင်ႉၶဝ်ပေႃႈလဵင်ႉ ယွၼ်ႉဝႃႈ တႆးသမ်ႉမီးႁႆႈမီးၼႃး ၶဝ်သမ်ႉမီးဝူဝ်းမီးၵႂၢႆးၼမ်ၼႃႇ တႆးသမ်ႉၵႂႃႇၶၢတ်ႇ မၢင်ၵေႃႉတႆးသမ်ႉ မီးၼႃးၼမ် ၵႂႃႇၶၢတ်ႇၵႂၢႆးၶဝ်မႃးႁဵတ်းၼႃး ၵႂႃႇၶၢတ်ႇဝူဝ်းၶဝ်မႃးႁၢင်ႈလေႃႉ။ ၵမ်းၼႆႉ ပေႃးထိုင်ၶိင်ႇလႆႈတႆးလႆႈၶဝ်ႈမႃး ၶဝ်မႃးဢဝ်ၶဝ်ႈၶဝ် ၶဝ်မႃးဢဝ်ၵႃႈႁႅင်းဝူဝ်း ၵႃႈႁႅင်းၵႂၢႆးၶဝ်ၼၼ်ႉ ၶဝ်ၵေႃႈႁွင်ႉၶဝ် ပေႃႈလဵင်ႉမႄႈလဵင်ႉ လဵင်ႉၶဝ် ၶဝ်ႈလီၽၵ်းဝၢၼ်ၼႃႇ။ ႁဝ်းမိူဝ်းလႄႇၶဝ်ၵေႃႈ ၶဝ်ၵေႃႈလဵင်ႉႁဝ်း ၶဝ်ႈလီၽၵ်းဝၢၼ်ဢႃႈ။ ႁဝ်းမႃးတွၼ်ႈၸင်းၵၼ်မႃးၶႃႈ ၼႂ်းပိုၼ်းႁဝ်းၼႆႉ ပလွင်လႄႈတႆးၸင်းၵၼ် မီးပွၵ်ႈၼႂ်းပိုၼ်း တိုၵ်ႉတေၸႃႉမႃးၸင်းၵၼ် ယွၼ်ႉပိူဝ်ႈဝႃႈ ၶဝ်ၵေႃႈမီးသိုၵ်းၶဝ်ဢေႈ ႁဝ်းၵေႃႈမီးသိုၵ်းႁဝ်းဢေႈ ႁဝ်းၼင်ႇၵၼ်တိုၵ်းၵၼ်ဢေႈ။ ဢၼ်ၼႆႉၼႆႉ တေၸင်းၵၼ်ၼႆႉ ၶၢဝ်းတၢင်းၼႆႉ မွၵ်ႈ 10 ပီမႃးၼႆႉၵူၺ်း 11 12 မွၵ်ႈ 12 ပီၼႆႉၵေႃႈ ႁဝ်းဝႃႈၼေႃႈ ဢၼ်ႁဝ်းၸင်းၵၼ်မႃးၼႆႉ မွၵ်ႈၼၼ်ႉၼႆႉ ၸိူင်ႉၼႆၼႆႉ မၼ်းၵႄႈလႆႈႁႃႉ ဢမ်ႇၸႂ်ႈၶႃႈလူး မၼ်းၵႄႈလႆႈ ပေႃးဝႃႈ တႆးၵေႃႈမီးပိင်ႇၺႃႇတၢင်းႁူႉယဝ်ႉ တႆးၵေႃႈၶိုၼ်ႈယႂ်ႇမႂ်ႇသုင်ယဝ်ႉ တႆးၵေႃႈႁူမ်ႇလူမ်ႈမၼ်းၶဝ်လႆႈ ၶဝ်ၵေႃႈႁူမ်ႇလူမ်ႈမၼ်းတႆးလႆႈ ပေႃးၼႆၸိုင် တႃႇႁဝ်းတေဢမ်ႇႁၵ်ႉၵၼ်မီးၶႃႈလူး။ တေႃႇၼင်ႇမၢၼ်ႈၼႆႉ တဵၵ်းႁႂ်ႈႁဝ်းၵႂႃႇလၢတ်ႈၵႂၢမ်းမၼ်းၼႃႇ တဵၵ်းႁႂ်ႈႁဝ်းလႆႈသွၼ်လိၵ်ႈမၼ်းၼႃႇ မႃးႁိမ်ဢဝ်ၼမ်ႉလိၼ်ႁိၼ်ၽႃမိူင်းႁဝ်း ႁဝ်းယင်းတိုၵ်ႉၸူမ်းလၢတ်ႈၵႂၢမ်းမၢၼ်ႈ ဢႅပ်ႇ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  ၼႆၶႃႈ ၼႂ်းဝၼ်းမိူဝ်ႈၼႆႉၼႃႇ။ ၼႂ်းဝၢၼ်ႈတႆး မီးလိၵ်ႈမၢၼ်ႈမီးလူး၊ ၼႂ်းဝဵင်းတႆး တေမီးလိၵ်ႈမၢၼ်ႈမီးလူး၊ ၸွမ်းသႅင်ႇၶဝ်ႈသဵၼ်ႈၶဝ်ႈသွႆး လိၵ်ႈမၢၼ်ႈမၼ်းတဵမ်မူတ်းၼႃႇ။ ႁဝ်းယင်းယွမ်းႁပ်ႉမၢၼ်ႈလႆႈ တင်းတင်းၼႆႉ မၢၼ်ႈပဵၼ်ၽူႈၶဵၼ်ၼေႃႈ။ ႁဝ်းပီႈၼွင်ႉတဢၢင်းလႄႈတႆးၼႆႉ ႁဝ်းယူႇ ႁဝ်းၽိတ်းၵၼ်မႃးၼႆႉ ၶၢဝ်းတၢင်း 10 ပီပၢႆၼႆႉ မၼ်းတိုၼ်းဢုပ်ႇၵၼ်လႆႈဢႃႈၼႃႇ။ ၵူၺ်းၵႃႈ တႃႇတေဢုပ်ႇၵၼ်လႆႈၼႆႉ ပေႃးတႆးယင်းတိုၵ်ႉဝႃႈ ၸုမ်းၵဝ်ၸုမ်းမႂ်း ၶူဝ်းၶဵဝ်ၶူဝ်းလၢႆး ၼၼ်ႉၼၼ်ႉၼႆၼႆႉ ယႃႇပေၵိူဝ်းလႃႈ ႁဝ်းတေလႆႈၶိုၼ်းလီၵၼ်ၶိုၼ်း မၼ်းပဵၼ်လႆႈၼႃႇ။ ယွၼ်ႉပိူဝ်ႈၸိူင်ႉၼႆၼႆႉ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၵၼ်။ ဢၼ်ၶႃႈဝႃႈ ၶႃႈပၼ်ႁႅင်းၸုမ်းၼၼ်ႉၸုမ်းၼႆႉၼေႃႈ ၼႆႉၶႃႈပၼ်ႁႅင်းၵူႈၸုမ်းဢႃႈ ပေႃးမၼ်းၽွမ်ႉၵၼ် ပၼ်ႁႅင်းၵူႈၸုမ်းဢႃႈ ပေႃးၵူၼ်းမိူင်းႁဝ်းလႆႈၵတ်းယဵၼ်ၼႃႇ။ ဢမ်ႇၸႂ်ႈဝႃႈ ၸင်းပလွင် ၸင်းၵူဝ်းၵၢင်ႉ ၸင်းဢၼ်ၼၼ်ႉဢၼ်ၼႆႉ ႁဝ်းဢမ်ႇၸင်းၼႃႇ။ ၶၢင်ၵေႃႈ ႁဝ်းဢမ်ႇၸင်း ဢမ်ႇၸႂ်ႈဝႃႈ တေၸင်းၶဝ်ၼႃႇ။ တႄႉတႄႉၼႆႉ ၶၢင်ၼႆႉ ၶဝ်လႆႈမိူင်းၵႂႃႇပဵၼ်လုၵ်ႈၶဝ် ၶဝ်ၼႃႇ။ ၵူၺ်းၵႃႈဝႃႈ မိူဝ်ႈၼႆႉ ၶဝ်ပေႃး ၶဝ်ပႆႇပေႃး ၶဝ်လႆႈ ၶဝ်ၽႅၼ်ႉသိုၵ်းၶဝ်မႃးၼႂ်းမိူင်းတႆးၼႆႉ မၼ်းၶႂ်ႈၸွတ်ႇသဵဝ်ႈၼႃႇ။ ဢဝ်ဝႃႈ ထီႇၼႆႉ လုၵ်ႉၶိုၼ်ႈမႃး လုၵ်ႉၽိုၼ်ႉတေႃႇၶဝ်ဢႃႈ ဝၼ်းမိူဝ်ႈၼႆႉၼႃႇ။ ႁဵတ်းႁိုဝ်ၵေႃႈ ၶႃသွင်ၸုမ်းၼႆႉ တိုၼ်းတေလႆႈပဵၼ်ပၢင်တိုၵ်းယႂ်ႇၵၼ်ၼႃႇ၊ တိုၼ်းလႆႈပဵၼ်ပၢင်တိုၵ်းယႂ်ႇၵၼ်ၼႄႈၼွၼ်းၼႃႇ ဝႆႉတူၺ်းၶႃႈ။ ႁဵတ်းႁိုဝ်လႄႈ ၶႃႈဝႃႈၼၼ်လႃႇၼႆ TNLA ၵေႃႈ မၼ်းၵေႃႈတေ ဝၼ်းမိူဝ်းၼႃႈမႃး မၼ်းၵေႃႈတေလႆႈႁႅင်းတီႈၶႄႇဢႃႈ။ ယွၼ်ႉပိူဝ်ႈသင် ယွၼ်ႉပိူဝ်ႈၶႄႇၼၼ်ႉ ဢမ်ႇၵျိူၵ်ႈ KIA၊ KIA ၼၼ်ႉ ႁဵတ်းၵေႃႉ PDF ႁဵတ်းၵေႃႉ NUG ႁဵတ်းၵေႃႉတႃဝၼ်းတူၵ်းၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဝႃႈ TNLA သမ်ႉ ယူႇၼႂ်းမိူင်းတႆး ႁဵတ်းၵေႃႉဝႃႉ UWSA ၼႃႇ၊ ႁဵတ်းၵေႃႉ SSPP SSA။ ၶႄႇၼႆႉ တေၸွႆႈတၢင်း တေၸွႆႈတီႈၼႆႈၼႃႇ။ မိူဝ်ႈလၢႆသိပ်းပီပူၼ်ႉမႃး ၶႃႈၵေႃႈယၢမ်ႈလၢတ်ႈဝႃႈ TNLA တေမီးႁႅင်းမႃးၼႆ ဝၼ်းမိူဝ်ႈၼႆႉ ၶဝ်မီးမႃးတႄႉၶႃႈၼႃႇ။ ဢမ်ႇၸႂ်ႈဝႃႈ ႁဝ်းလၢတ်ႈႁႂ်ႈၶဝ်မီးႁႅင်း ၶဝ်မီး ဢမ်ႇၸႂ်ႈ ၶဝ်ၶတ်းၸႂ် ၶဝ်ႁဵတ်းႁႂ်ႈၶဝ်မီးဢေႃႈၼႃႇ။ ၵူၺ်းၵႃႈဝႃႈ ဢမ်ႇၸႂ်ႈဝႃႈ ႁဝ်းယွင်ႈၶဝ်ယဝ်ႉလႄႈ ၶဝ်မႃးပေႉၵိၼ်ၵူၼ်းမိူင်းၼႆၼၼ်ႉ ဢမ်ႇၸႂ်ႈ။ ႁဝ်းဢမ်ႇပၼ်ႁႅင်းၸုမ်းလႂ်သေ ဝႃႈတႆးၵေႃႈယဝ်ႉ ပေႉၵိၼ်တႆး ႁဝ်းဢမ်ႇပၼ်ႁႅင်း၊ ပလွင်ၵေႃႈယဝ်ႉ ပေႉၵိၼ်ၵူၼ်းမိူင်း ႁဝ်းဢမ်ႇပၼ်ႁႅင်း။ မၢၼ်ႈၼႆႉ ၶႅၼ်းၼႃႇ ႁဝ်းၶႃႈ ႁဝ်းၶႃႈႁူႉၼႃႇဝႃႈ ႁဝ်းဢမ်ႇပၼ်ႁႅင်းမၢၼ်ႈၼႃႇ။ ယွၼ်ႉပိူဝ်ႈၶဝ်ပေႉၵိၼ်ႁဝ်းဝႆႉ။ ပေႃးဝႃႈၶဝ်ဢမ်ႇပေႉၵိၼ်ႁဝ်းၼႆ ႁဝ်းၵႂႃႇယူႇယၢၼ်ႇၵုင်ႇဢႃႈ။ ၶဝ်ႁွင်ႉႁဝ်း ၵႅၼ်ႇလေး သႅၼ်းလေးၼႆ ႁဝ်းၸူမ်းၼႃႇ ၶဝ်ဝႃႈသင်ၼႃႇ ႁဝ်းလူး မႃးၸင်းၶဝ်ၶႃႈၼၼ်ႉ။ ဢၼ်ႁဝ်းၸင်း ႁဝ်းၸင်းသိုၵ်းမၢၼ်ႈဢဝ်ဝႆႉၵေႃႈလူးၼႃႇ။ ႁဝ်းဢမ်ႇၸင်းၸၢဝ်းၶိူဝ်းမၢၼ်ႈ ႁဝ်းၸင်းသိုၵ်းမၢၼ်ႈၼႃႇ။ ၶဝ်ၵေႃႈ ၶႃႈယုမ်ႇယမ်ဝႃႈ ႁဝ်းဢမ်ႇလႆႈၸင်းသိုၵ်း TNLA။ ၵူၺ်းၵႃႈ ပေႃးဝႃႈ TNLA ႁဵတ်းဢမ်ႇလီၼႆ ႁဝ်းလူဝ်ႇလႆႈၸင်းလၢႆးႁဵတ်းမၼ်းၼႃႇ။ ၵူႈဝၼ်းၼႆႉ ႁဝ်းလၢတ်ႈလွင်ႈတႆးၼႆႉ ႁဝ်းဢမ်ႇၸႂ်ႈၸင်းသိုၵ်းတႆး။ ၵူၺ်းၵႃႈ ႁဝ်းၸင်းလၢႆးႁဵတ်းတႆး ဢၼ်ၶိုၼ်ႈယႂ်ႇၼႃႇ ဢၼ်ပေႉၵိၼ်တႆးၶိုၼ်းၼၼ်ႉ ႁဝ်းၸင်းၶႃႈ။ ပေႃးဝႃႈမႃးလႄႈ ႁူမ်ႇလူမ်ႈမၼ်း ႁဝ်းမႃးယဝ်ႉလႄႈ ၸႅၵ်ႇထႅင်ႈၽဵင်ႇ ႁူမ်ႇလူမ်ႈၵႅတ်ႇၶႄႁႄႉၵင်ႈပၼ်ၼၼ်ႉၼႃႇ ဢမ်ႇမီးၽႂ်ၸင်းၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်သေ ၶမ်ႈၶိုၼ်းၼႆႉၵေႃႈ ဢဝ်လွင်ႈၼႆႉသေလႄႈ မႃးတေႃႇတႆႇၶႆႈၼႄၵၼ်။ ယုမ်ႇယမ်ဝႃႈ သိုၵ်းၶၢင် KIA လႄႈ သိုၵ်း TNLA ႁူမ်ႈပႃးတင်းၵူဝ်းၵၢင်ႉလႄႈ KIA ၼၼ်ႉ တိုၼ်းတေၸၢင်ႈပဵၼ်ပၢင်တိုၵ်းယႂ်ႇၵၼ်ႁၢင်ႈ။ ဢၼ်ၼႆႉ ၵူၼ်းမိူင်းတႆးႁဝ်းၶႃႈ ထုၵ်ႇလီလဵပ်ႈႁဵၼ်း ႁႂ်ႈၶိုတ်းတၼ်းၵၼ်ၵူႈၽၢႆႇ။ ႁဝ်းၶႃႈဢမ်ႇလႆႈၸင်းၽၢႆႇလႂ် ၵူၺ်းၵႃႈ ႁဝ်းၵျိူၵ်ႈၵူၼ်းတီႈဢၼ်မေႃပူၵ်းပွင်ဝၢၼ်ႈမိူင်း ႁဝ်းၵျိူၵ်ႈၵူၼ်းတီႈဢၼ်ဢမ်ႇၸႅၵ်ႇၽေၸၢဝ်းၶိူဝ်း မွၵ်ႈၵႃႈၼၼ်ႉၵူၺ်း။ မႂ်ႇသုင်ၵၼ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉ မႂ်ႇသုင်ၶႃႈ။